ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈ တေဢဝ်ဢဵၼ်ႁႅင်းၸွမ်းၵၼ် ၼႂ်းၶၢဝ်ႇတြႃးသိူဝ်ပျေႃႇၶွင်ၽြႃးပဵၼ်ၸဝ်ႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မီးၸိုဝ်ႈဝႃႈ ၶၢဝ်ႇတြႃးသိူဝ်ပျေႃႇၼႆၶႃႈဢေႃႈ။ ဢွၼ်တၢင်းသုတ်း မိူဝ်ႈႁဝ်းၶႃႈ ဢမ်ႇပႆႇၵႂႃႇၸွမ်းၵၼ်ၼၼ်ႉ ႁဝ်းၶႃႈတေသူးတွင်းၸွမ်းၵၼ်ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေသူးတွင်း ယွၼ်းတၢင်းႁၵ်ႉမဵတ်ႉတႃႇ ယွၼ်းဢဵၼ်ႁႅင်း ယွၼ်း မီးမုၼ်ၸဝ်ႈၽြႃးပဵၼ်ၸဝ်ႈ ယူႇလူၺ်ႈၵၼ်တင်းႁဝ်းၶႃႈလႄႈ သုင်းသႂ်တိုဝ်းၶႃႈဢေႃႈ။ ဢေႃႈၶႃႈ ဢူဝ်း ႁႃႇလေႇလုယႃႇ ၽြႃးပဵၼ်ၸဝ်ႈ တၢင်းၵျေးၸူး ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈလႄႈသုင်သုတ်း ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈလႆႈမီးဢသၢၵ်ႈလိပ်းထႅင်ႈဝၼ်းၼိုင်ႈၵူၺ်းဢမ်ႇၵႃး ႁဝ်းၶႃႈလႆႈသူးတွင်း ႁဵတ်းပၢတ်ႇၵူဝ်းၵွႆႇ ၸွမ်းမူႇပီႈၸုမ်းၼွင်ႉႁဝ်းၶႃႈ ၸွမ်းၵၼ် တၢင်းၵျေးၸူးၸဝ်ႈႁဝ်းၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး လိူဝ်ၼႆႉၵေႃႈ ၵူၼ်းတင်းၵမ်ႇၽႃႇလေႃးၵႃႉလူင်ၼႆႉ ပႃးၵၼ်ႁဵတ်း ၶရိတ်ႉသမၢတ်ႉ ပုၼ်ႈတႃႇႁႂ်ႈၵူၼ်းႁဝ်းၶႃႈ ၵူႈၵေႃႉၵူႈၵူၼ်း တေလႆႈႁူႉဝႃႈ ၶရိတ်ႉသမၢတ်ႉ ပိူၼ်ႈႁဵတ်းဢီႈသင် ယဝ်ႉ ၶရိတ်ႉသမၢတ်ႉပဵၼ်မႃးၸိူင်ႉႁိုဝ်။ လိူဝ်သေၼၼ်ႉၵူၺ်းဢမ်ႇၵႃး ပုၼ်ႈတႃႇၵူၼ်းႁဝ်းၶႃႈ တေလႆႈႁပ်ႉတၢင်းၵႄႇၶျွတ်ႈ၊ ပုၼ်ႈတႃႇၵူၼ်းႁဝ်းၶႃႈ တေပူၼ်ႉသေတႂ်ႈဢႃႇၼႃႇၶုၼ်သူင်ၽီႁၢႆႉလႄႈ ပုၼ်ႈတႃႇၵူၼ်းႁဝ်းၶႃႈ တေလႆႈႁပ်ႉဢသၢၵ်ႈထႃႇဝရႃႉၼၼ်ႉၼႃႇ ႁဝ်းၶႃႈလူဝ်ႇလႆႈႁဵတ်းၸိူင်ႉႁိုဝ်ၼႆ တၢင်းၵျေးၸူးၸဝ်ႈႁဝ်းၶႃႈ။ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉ တၢင်းႁဝ်းၶႃႈတေ ဢဝ်ဢဵၼ်ဢဝ်ႁႅင်းၸွမ်းၵၼ် ယွၼ်းဝိၼ်ႇမုၼ်ၸဝ်ႈၽြႃးပဵၼ်ၸဝ်ႈ ပၼ်ဢဵၼ်ႁႅင်း ပၼ်တၢင်းၼိမ်ၸႂ် ပၼ်တၢင်းႁတ်းႁၢၼ် ပၼ်ၺၢၼ်ႇသတိပိင်ႇၺႃႇ သေၵမ်းတီႈၶႃႈ။ တူဝ်ၶႃႈတႄႉ ၶႃႈဢမ်ႇႁူႉသင်သေၸိူဝ်ႉသေမဵဝ်း။ ၵူၺ်းၵႃႈ ၸဝ်ႈႁဝ်းၶႃႈၵေႃႈ ပျေႉၸုမ်ႇလႄႈ မီးတင်းသဵင်ႈ။ မိူဝ်ႈႁဝ်းၶႃႈမီးၸဝ်ႈႁဝ်း ႁဝ်းၶႃႈၵေႃႈမီးတင်းသဵင်ႈၼႆ တၢင်းၵျေးၸူးၸဝ်ႈႁဝ်း။ ယွၼ်းႁႂ်ႈမီးမုၼ်ၸဝ်ႈၽြႃးပဵၼ်ၸဝ်ႈ သုင်းၸႂ်တိုဝ်းႁဝ်းၶႃႈပီႈၼွင်ႉ ၵေႃႉတီႈလႆႈႁၼ် ၵေႃႉတီႈထွမ်ႇ ၵေႃႉတီႈတူၺ်း ၵေႃႉတီႈၶဝ်ႈမႃးၵူႈၵေႃႉ ၵေႃႈၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ ၵူႈၵေႃႉၵူၺ်းဢမ်ႇၵႃး လုၵ်ႈလၢင်းၽြႃးပဵၼ်ၸဝ်ႈ ၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈၵူႈၵေႃႉ ႁႂ်ႈပႃးဢဝ်ၶၢဝ်ႇတြႃးတၢင်းၵႄႇၶျွတ်ႈၶွင်ၽြႃးပဵၼ်ၸဝ်ႈ ၸွတ်ႇတူဝ်ႈၵႂႃႇၼႂ်းၵမ်ႇၽႃႇလေႃးၵႃႉ တင်းသဵင်ႈတင်းမူတ်း။ ယွၼ်းႁႂ်ႈၽြႃးပဵၼ်ၸဝ်ႈ သုင်းၸႂ်တိုဝ်းႁဝ်းၶႃႈလႄႈ ပၼ်ၺၢၼ်ႇသတိပိင်ႇၺႃႇႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း။ ၼႂ်းဝၼ်းမိူဝ်ႈၼႆႉ တီႈႁဝ်းၶႃႈတေႁဵတ်းၵူႈဢၼ်ၵူႈမဵဝ်း ယွၼ်းႁႂ်ႈၽြႃးပဵၼ်ၸဝ်ႈဢုပ်ႉပိူင်ႇၵူၺ်းဢမ်ႇၵႃး ႁႂ်ႈၽြႃးပဵၼ်ၸဝ်ႈလႆႈႁပ်ႉမုၼ်သေလႄႈသေၵမ်းၼႆ ႁဝ်းၶႃႈတင်းသဵင်ႈတင်းမူတ်း ဢဝ်ဝၢင်းၼႂ်းမိုဝ်း ယေႇသုၶရိၸ်ႈ သူးတွင်းတီႈၶႃႈဢေႃႈ။ ဢႃႇမဵၼ်ႇ။ ဢေႃႈၶႃႈ ဢေႃႈၶႃႈ တၢင်းၵျေးၸူးၽြႃးပဵၼ်ၸဝ်ႈ။ ၸႃႉလုၵ်ႈ ၶႃႈယွၼ်းၵၼ်ႇတေႃးၵမ်းၼိုင်ႈၶႃႈၼေႃႈ။ လုၵ်ႈႁၢင်ယူႇတၢင်းၼွၵ်ႈ။ ဢေႃႈၶႃႈ ဢူဝ်ႇၶေႇ လႆႈယဝ်ႉဢေႃႈ။ ဢေႃႈ ၶၢဝ်ႇတြႃးသိူဝ်းပျေႃႇၼႆၶႃႈဢေႃႈ။ ႁဝ်းမီးႁူဝ်ၶေႃႈဝႃႈ ၶၢဝ်ႇတြႃးသိူဝ်းပျေႃႇ။ ၶၢဝ်ႇတြႃးသိူဝ်းပျေႃႇ ပဵၼ်မႃးၸိူင်ႉႁိုဝ် ယဝ်ႉၵွပ်ႈသင်လႄႈ ၵူၼ်းႁဝ်းၶႃႈ လၢတ်ႈဝႃႈ ၶၢဝ်ႇတြႃးသိူဝ်းပျေႃႇ ဢေႃႈၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၵမ်ႇၽႃႇလေႃးၵႃႉ သၵ်ႉၵဝလႃႇ ၵူၼ်းႁဝ်းၶႃႈ လုၵ်ႉတီႈလႂ်မႃး ၽူႈလႂ်ပဵၼ်ၽူႈၽၢၼ်ႇသၢင်ႈႁဵတ်းပဵၼ် ဢေႃႈၶႃႈ။ ႁဝ်းၶႃႈတေတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၵေႃႇသၢင်ႈႁူဝ်ပိုၼ်းၼႆႉၶႃႈ မိူဝ်ႈၵမ်ႇၽႃႇလေႃးၵႃႉလူင်ၼႆႉ ဢမ်ႇပႆႇမီး သၵ်ႉၵဝလႃႇ ဢိၵ်ႇပႃးတင်းၵူၼ်းႁဝ်းၶႃႈ တူဝ်သတ်းတိရိတ်ႉသၢၼ်ႇ ၼမ်ႉသမုတ်ႉတရႃႇ တင်းသဵင်ႈ ဢမ်ႇပႆႇမီးသင်သေၸိူဝ်ႉသေမဵဝ်း မီးထႃႇဝရႃႉၽြႃး ၽူႈယႂ်ႇမျၢတ်ႈသုင်သုတ်း ပႃးၼိုင်ႈၼႆၶႃႈ။ ၵႂၢမ်းဝႃႈ ထႃႇဝရႃႉၽြႃးၵေႃႈ ဢမ်ႇမီးတီႈတႄႇၸႃႉ ယဝ်ႉၵေႃႈ ဢမ်ႇမီးတီႈသုတ်းသဵင်ႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ထႃႇဝရႃႉၽြႃး ဢၼ်ဝႃႈၼၼ်ႉၼႃႇ ၵူၼ်းႁဝ်းၶႃႈ ဢမ်ႇၽၢၼ်ႇသၢင်ႈႁဵတ်းပဵၼ်မၼ်းၸဝ်ႈလႆႈၶႃႈဢေႃႈ။ မၼ်းၸဝ်ႈၵူၺ်း ပဵၼ်ၸဝ်ႈဢၼ်ၽၢၼ်ႇသၢင်ႈႁဵတ်းပဵၼ် တင်းသဵင်ႈတင်းမူတ်း။ ၵမ်းၼၼ်ႉ ၽြႃးပဵၼ်ၸဝ်ႈၵေႃႈ ႁဵတ်းပဵၼ်ၼႆၶႃႈ။ ၵမ်ႇၽႃႇလေႃးၵႃႉ သၵ်ႉၵဝလႃႇ ဢိၵ်ႇပႃးတင်း ၼမ်ႉသမုတ်ႉတရႃႇ တူဝ်သတ်းတိရိတ်ႉသၢၼ်ႇ ဢိၵ်ႇပႃးတင်း ၵူၼ်းငဝ်ႈၵမ်ႇၽႃႇ ၵူၼ်းၸၢႆးလႄႈၵူၼ်းယိင်း။ ဢၼ်ၼႆႉပဵၼ်ၵူၼ်းငဝ်ႈၵမ်ႇၽႃႇ။ ၵူၼ်းၸၢႆးၸိုဝ်ႈႁွင်ႉဝႃႈ ဢႃႇတမ်ႇ၊ ၼၢင်းယိင်းၸိုဝ်ႈႁွင်ႉဝႃႈ ဢေႇဝႃႇ ၼႆၶႃႈ။ ဢေႃႈၶႃႈ ၵွပ်ႈၸိူင်ႉၼၼ် ဢမ်ႇဝႃႈႁဝ်းၵေႃႈ တေပဵၼ်ၵူၼ်းမၢၼ်ႈ ၵူၼ်းလွႆ ၵူၼ်းတႆး ၵူၼ်းယၢင်း ၵူၼ်းၵျႃႇပၢၼ်ႇ ၵူၼ်းဢိင်းၵလဵတ်ႈ ၵူၼ်းၵူႈၸၢဝ်းၶိူဝ်းၼႆႉ ႁဝ်းၶႃႈလုၵ်ႉတီႈၵူၼ်းသွင်ၵေႃႉၼႆႉမႃးၵူၺ်းၶႃႈ။ ဢၼ်ၼႆႉပဵၼ်ၵူၼ်းငဝ်ႈၵမ်ႇၽႃႇ ဢမ်ႇၼၼ်ၵေႃႈ ပဵၼ်ပူႇမွၼ်ႇ ၼၢႆးမွၼ်ႇၶွင်ႁဝ်းၶႃႈ။ မိူဝ်ႈၶိင်ႇၶၢဝ်းယၢမ်းၼၼ်ႉၼႃႇ ၵူၼ်းႁဝ်းၶႃႈ ယူႇၸွမ်းၽြႃးပဵၼ်ၸဝ်ႈ မီးတၢင်းၸူမ်းသိူဝ်းမူၼ်ႈပျေႃႇ။ ၽြႃးပဵၼ်ၸဝ်ႈပၼ်ႁႂ်ႈၶဝ်ယူႇၼႂ်းသူၼ်ဢူးယဵၼ်။ ၵူၼ်းႁဝ်းၶႃႈ ဢမ်ႇမီးတၢင်းတုၵ်ႉၶ ဢမ်ႇမီးၼမ်ႉတႃ ဢမ်ႇမီးတၢင်းႁွင်ႉႁႆႈ ဢမ်ႇမီးတၢင်းၶႆႈတၢင်းပဵၼ် လႄႈ ၵူၼ်းႁဝ်းၶႃႈ ဢမ်ႇမီးဝူတ်ႈဢပျတ်ႈ။ ၽြႃးပဵၼ်ၸဝ်ႈႁႂ်ႈၶဝ်လုမ်းလႃးၼႂ်းသူၼ်ဢူးယဵၼ်။ ၽြႃးပဵၼ်ၸဝ်ႈဝႃႈ သူယူႇၼႂ်းသူၼ်ဢူးယဵၼ်ၼႆႉ သူၶႂ်ႈၵိၼ်သင်ၵေႃႈၵိၼ်၊ ၵူၺ်းၵႃႈ မၢၵ်ႇၵၢင်သူၼ်တူၼ်ႈၼိုင်ႈ သူယႃႇပေၵိၼ်။ ပေႃးသူၵိၼ်ယဝ်ႉ သူတေႁူႉလီႁူႉၸႃႉၼႆၶႃႈ။ ယူႇမႃးဝၼ်းၼိုင်ႈၶႃႈ ၽီမႃႇၼႃႉၸႃႇတၢၼ်ႇ မႃးၶဝ်ႈၼႂ်းငူးသေလႄႈ မႃးလၢတ်ႈတေႃႇၵူၼ်းသွင်ၵေႃႉ။ ၽီမႃႇၼႃႉၸႃႇတၢၼ်ႇ ထၢမ်ၶဝ်ဝႃႈ သူယူႇၼႂ်းသူၼ်ဢူးယဵၼ်ၼႆႉ ၽြႃးပဵၼ်ၸဝ်ႈ ဢမ်ႇပၼ်သူၵိၼ်သင်ႁႃႉ ၼႆၶႃႈ။ ၵူၼ်းသွင်ၵေႃႉၵေႃႈ လၢတ်ႈဝႃႈ ဢမ်ႇၸႂ်ႈၶႃႈၵူၺ်း၊ ႁဝ်းၶႃႈယူႇၼႂ်းသူၼ်ဢူးယဵၼ်ၼႆႉ ႁဝ်းၶႃႈမီးတၢင်းၸူမ်းသိူဝ်း။ ၽြႃးပဵၼ်ၸဝ်ႈပၼ်ႁဝ်းၶႃႈၵိၼ်တင်းသဵင်ႈ၊ ၵူၺ်းၵႃႈ မၢၵ်ႇၵၢင်သူၼ်တူၼ်ႈၼိုင်ႈ ၽြႃးပဵၼ်ၸဝ်ႈဢမ်ႇပၼ်ႁဝ်းၵိၼ်။ ပေႃးႁဝ်းၵိၼ် ႁဝ်းတေႁူႉလွင်ႈလီလွင်ႈၸႃႉ၊ ႁဝ်းၶႃႈတေမီးပူၼ်ႉပႅတ်ႈၼႆၶႃႈ။ ၵူၺ်းၵႃႈ ၽီမႃႇၼႃႇၸႃႇတၢၼ်ႇၵေႃႈ ပႅတ်ႈယဝ်ႉၶႃႈ။ မၼ်းဢမ်ႇၸႂ်ႈၸိူင်ႉၼၼ်။ တီႈၽြႃးပဵၼ်ၸဝ်ႈဢမ်ႇပၼ်သူၵိၼ်ၼၼ်ႉၼႃႇ ၵွပ်ႈပိူဝ်ႈမၼ်းၸဝ်ႈၵူဝ်သူၵျႃႉမိူၼ်မၼ်း၊ ၵူဝ်သူမိူၼ်မၼ်းၸဝ်ႈ၊ ၵူဝ်သူႁူႉမိူၼ်မၼ်းၸဝ်ႈ ႁဵတ်းၼႆၶႃႈ။ ၵမ်းၼၼ်ႉ ၵူၼ်းငဝ်ႈၵမ်ႇၽႃႇၼႆႉ ၵူၼ်းႁဝ်းၶႃႈ မီးႁူဝ်ၸႂ်မႃႇၼႃႉၽႅၼ်သုင်ၶႃႈ။ ၼႂ်းဝၼ်းမိူဝ်ႈၼႆႉ ၸွင်ႇၵေႃႈႁၼ်ၶႃႈ။ ၵူၼ်းၽၢၼ်ၶႂ်ႈပဵၼ်ၵူၼ်းမီး၊ ပေႃးပဵၼ်ၵူၼ်းမီး ၶႂ်ႈပဵၼ်ၸဝ်ႈပဵၼ်ၶုၼ်၊ မိူဝ်ႈပဵၼ်ၸဝ်ႈပဵၼ်ၶုၼ်ယဝ်ႉ ၶႂ်ႈပဵၼ်ပႃးၸဝ်ႈၽြႃး ၸွင်ႇၸႂ်ႈၶႃႈ။ ဢေႃႈၶႃႈ ၵူၼ်းႁဝ်းၵေႃႈ မီးႁူဝ်ၸႂ်မႃႇၼႃႉၽႅၼ်သုင်။ ၵမ်းၼၼ်ႉၵေႃႈ ၼၢင်းယိင်းၵေႃႈ ၵႂႃႇယိပ်းဢဝ်မၢၵ်ႇမႆႉသေလႄႈ မႃးၵိၼ်။ မိူဝ်ႈမၼ်းၵိၼ်ယဝ်ႉယဝ်ႉ ယိုၼ်ႈပၼ်ၽူဝ်မၼ်းၵိၼ်ထႅင်ႈ။ ၵမ်းၼၼ်ႉ ၶဝ်ၵေႃႈမီးၸႂ်ၵူဝ်ၸႂ်ဢၢႆ ၶဝ်ႈမႃး၊ ဝူတ်ႈဢပျတ်ႈမၼ်းၶဝ်ႈမႃး၊ ၵွပ်ႈပိူဝ်ႈၶဝ်ပူၼ်ႉလိူဝ်သူပ်းၵႂၢမ်းၽြႃးပဵၼ်ၸဝ်ႈ။ ယူႇမႃးဝၼ်းၼိုင်ႈ ၽြႃးပဵၼ်ၸဝ်ႈၵေႃႈ လူင်းမႃးႁႃၶဝ်ထႅင်ႈယဝ်ႉ။ ဢေႃႈၶႃႈ မိူဝ်ႈၽြႃးပဵၼ်ၸဝ်ႈမႃးႁႃၶဝ်ပွၵ်ႈၼႆႉ ၶဝ်ဢမ်ႇမိူၼ်ၵဝ်ႇၶႃႈ။ ၵွပ်ႈသင်ၶႃႈ။ ၵွပ်ႈပၢႆႈမႅပ်းယူႇတီႈတူၼ်ႈမႆႉလူင်လူင်ၼႆၶႃႈ။ ၸဝ်ႈႁဝ်းၶႃႈ ယၢမ်ႈပၢႆႈမႅပ်းၽႂ်ၶႃႈ။ ဢေႃႈၶႃႈ ၵွပ်ႈပိူဝ်ႈႁူႉတူဝ်ၸဝ်ႈၵဝ်ႇဝႃႈ မီးဝူတ်ႈဢပျတ်ႈယဝ်ႉ မီးတၢင်းၵူဝ်တၢင်းဢၢႆယဝ်ႉ ၵွပ်ႈပၢႆႈမႅပ်းဝႆႉယူႇ။ ၽြႃးပဵၼ်ၸဝ်ႈၵေႃႈ ထၢမ်ဢႃႇတမ်ႇဢေႇဝႃႉယူႇ၊ သူပူၼ်ႉလိူဝ်သူပ်းၵႂၢမ်း တီႈၵဝ်သင်ႇလၢတ်ႈသူဝႆႉယဝ်ႉယူႇ။ တၢင်းၼႄးၵၼ်ၵေႃႈ ပွၵ်ႈပွၵ်ႈပဵၼ်မႃးထႅင်ႈယဝ်ႉၵမ်းၼၼ်ႉ။ ဢႃႇတမ်ႇဝႃႈ ဢိူဝ်ႈၶႃႈ ၸႂ်ႈၶႃႈဢေႃႈ။ ၵွပ်ႈပိူဝ်ႈမႄႈယိင်းၵေႃႉတီႈဢၼ်ၸဝ်ႈၶႃႈ ၽၢၼ်ႇသၢင်းႁဵတ်းပၼ်မႄႈၶႃႈၼၼ်ႉၼႃႇ မၼ်းပၼ်ၶႃႈၵိၼ်ႁဵတ်းၼႆၶႃႈ။ ၶႂ်ႈၼႄးပႃးၽြႃးပဵၼ်ၸဝ်ႈၵမ်းၼႆႉၶႃႈ။ ၼၢင်းယိင်းဢမ်ႇၼႄးသင်ၶႃႈ။ ၵွပ်ႈပိူဝ်ႈငူးၼၼ်ႉၼႃႇ မႃးပႅတ်ႉလႅၼ်ႁႂ်ႈၶႃႈၵိၼ်ၼႆၶႃႈ။ ၵဝ်ၼႄးမႂ်း မႂ်းၼႄးၵဝ်ဢႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ၸဝ်ႈႁဝ်းၶႃႈ ယၢမ်ႈၼႄးၵၼ်ၶႃႈ။ ဢေႃႈ မၼ်းတႄႇၸႃႉတီႈၼႆႈမႃးၵမ်းလဵဝ်ၶႃႈ။ ၵမ်းၼၼ်ႉ တၢင်းဢၼ် ဝူတ်ႈဢပျတ်ႈလႄႈ ၽြႃးပဵၼ်ၸဝ်ႈၼႆႉ မူတ်းၸၢင်ႇ၊ ၵူၼ်းႁဝ်းၶႃႈလႄႈ တင်းၽြႃးပဵၼ်ၸဝ်ႈ ၵေႃႈဢမ်ႇၸၢင်ႈယူႇၸွမ်းၵၼ်။ ၵမ်းၼႆႉၸိုင် ၽြႃးပဵၼ်ၸဝ်ႈ လိုပ်ႈႁေႃႈႁႂ်ႈၶဝ်ဢွၵ်ႇၸၢၵ်ႇသူၼ်ဢူးယဵၼ်။ ၵမ်းၼၼ်ႉ ၽြႃးပဵၼ်ၸဝ်ႈ ၵိၼ်ဝႃႈၵမ်းလဵဝ်ၶဝ် ဢႃႇတမ်ႇဢိူၺ်း ၵွပ်ႈပိူဝ်ႈမႂ်းၼႆႉ ထွမ်ႇဢဝ်ၵႂၢမ်းမေးမႂ်းၼႃႇသေၵဝ်။ ၵွပ်ႈၸိူင်ႉၼႆလႄႈ မႂ်းတေလႆႈႁဵတ်းၵၢၼ်ဢၼ်ႁိူဝ်ႉၼႃႇ။ ပေႃးဝႃႈႁိူဝ်ႇမႂ်းၼႆႉ မၼ်းယွႆႉတူၵ်းတီႈလိၼ် မႂ်းတေဢမ်ႇလႆႈၵိၼ်ၼႆၶဝ်။ ၼၢင်းယိင်းသမ်ႉ ၵွပ်ႈပိူဝ်ႈမႂ်းထွမ်ႇဢဝ်ၵႂၢမ်းငူး မႂ်းပူၼ်ႉလိူဝ်ၵႂၢမ်းၵဝ်။ မိူဝ်ႈမႂ်းပႃးပတိသၼ်ႇထေႇ မိူဝ်ႈမႂ်းတေၵိူတ်ႇလဵင်ႉလုၵ်ႈမႃးၼၼ်ႉၼႃႇ မႂ်းတေလႆႈၶၢမ်ႇတုၵ်ႉၶဝေႇတၼႃႇ မိူၼ်ၼင်ႇၵူၼ်းတေတၢႆၶႃႈ။ ၵူၺ်းၵႃႈ ဝၢႆးသေ မႂ်းၵိူတ်ႇလဵင်ႉလုၵ်ႈလၢင်းမႃးယဝ်ႉ မႂ်းတေလိုမ်းပႅတ်ႈဝေႇတၼႃႇတင်းသဵင်ႈလႄႈ မႂ်းတေၸူမ်းသိူဝ်း ၵွပ်ႈပိူဝ်ႈလုၵ်ႈလၢင်းမႂ်းၼႆၶႃႈ။ ငူးသမ်ႉ ၵွပ်ႈပိူဝ်ႈမႂ်းပဵၼ်တူဝ်သတ်းဢၼ်ႁၢႆႉမိူၵ်ႈၼႃႇ မႂ်းတေလႆႈဢဝ်တွင်ႉမႂ်းၼႆႉ လိူၼ်း ယဝ်ႉၵေႃႈ ၵိၼ်မုၼ်လိၼ် တေႃႇၸူဝ်ႈသုတ်းပၢၼ်ၼႆၶႃႈ။ ၶႃႈဢမ်ႇႁူႉ ၼႂ်းၶိင်ႇၶၢဝ်းယၢမ်းၼၼ်ႉ ငူးဢၢတ်ႇတေမီးတိၼ်မီးမိုဝ်းၵေႃႈပဵၼ်လႆႈ။ ဢေႃႈၶႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၵိၼ်ဝႃႈ မႂ်းတေလႆႈဢဝ်တွင်ႉမႂ်းပႆ တေႃႇၸူဝ်ႈဢသၢၵ်ႈၼႆၶႃႈ။ ၵမ်းၼၼ်ႉ ၵူၼ်းႁဝ်းၶႃႈၵေႃႈ လႆႈၽၢတ်ႇယၢၼ်ၵႆၵၼ်တင်းၽြႃးပဵၼ်ၸဝ်ႈၵွၼ်ႇ။ ဢေႃႈၶႃႈ ၵူၼ်းႁဝ်းၶႃႈၵေႃႈ မီးလုၵ်ႈမီးလၢင်း ၼမ်ၽႄႈၶိုၼ်ႈမႃး ၵူႈမိူဝ်ႈၵူႈဝၼ်း တေႃႇထိုင်ဝၼ်းမိူဝ်ႈၼႆႉ။ ဢၼ်ၼႆႉပဵၼ်ပုင်ႇၸၢမ်ႇၶႃႈ။ ဢေႃႈၶႃႈ တၢင်းတုၵ်ႉၶဝေႇတၼႃႇ ဝူတ်ႈဢပျတ်ႈတင်းသဵင်ႈၶႃႈ။ ဢေႃႈၶႃႈ ၵူၼ်းႁဝ်းၶႃႈ မီးတူဝ် မီးၸႂ် ယဝ်ႉၵေႃႈ မီးဝိၺိၺ်ႇ။ ႁဝ်းၶႃႈႁၼ်ၽီတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၢႆႈၶဵဝ်ၵူၼ်လႅင်ၼႆႉ ႁဝ်းႁွင်ႉဝႃႈ ၽီမႃႇၼႃႇၸႃႇတၢၼ်ႇ ဢမ်ႇၼၼ်ၵေႃႈ ၽီႁၢႆႉ။ မၼ်းဢဝ်ႁွၵ်ႇၼႆႉ တႅင်းမၢၵ်ႇတႃ ၽၢႆႇၸႂ်ဝိၺိၺ်ႇႁဝ်းၶဝ်။ ဢေႃႈၶႃႈ မိူဝ်ႈတႅင်းမၢၵ်ႇတႃ ၽၢႆႇၸႂ်ဝိၺိၺ်ႇႁဝ်းၶႃႈယဝ်ႉ မၼ်းႁိုဝ်ထႅင်ႈဢႃႈ ၼႆဢႃႈ မၼ်းၼင်ႈဢဝ်ၶႃႈၵမ်းၼႆႉ။ မိူဝ်ႈမၼ်းၼင်ႈယဝ်ႉ မၼ်းယူႇႁိုင်ဢႃႈ မၼ်းဢုပ်ႉပိူင်ႇတင်းသဵင်ႈဢေႃႈၶႃႈ။ ဢေႃႈ ဢၼ်ၼႆႉပဵၼ်ပုင်ႇၸၢမ်ႇတၢင်းတုၵ်ႉၶလၢႆလၢႆၶဝ်။ မႃပွင်ႇဝႃႈၸိူင်ႉၶႃႈ လေႃးၽ ၶႂ်ႈလႆႈဢမ်ႇႁူႉၸၵ်းပေႃးၼႆၵေႃႈ မီးယဝ်ႉ ၶႂ်ႈမီးထႅင်ႈ။ မီးလူတ်ႉလမ်းပႆႇပေႃး ၶႂ်ႈလႆႈထႅင်ႈလမ်း၊ မီးႁိူၼ်းလင်ပႆႇပေႃး ၶႂ်ႈလႆႈထႅင်ႈ၊ ၽွၼ်ႇမဵဝ်းပႆႇယဝ်ႉၵေႃႈ ၶႂ်ႈလႆႈထႅင်ႈမဵဝ်း။ ႁဝ်းႁွင်ႉဝႃႈ လေႃးၽဢမ်ႇမီးၽႃၶႃႈ။ မီးဢပုမ်ႇလွင်ႈၼိုင်ႈ မီးၵူၼ်းၵေႃႉၼိုင်ႈၶႃႈ။ မီးမႁႃႇသထေးလူင်ၵေႃႉၼိုင်ႈ ၵႂႃႇတီႈၵူၼ်းၽၢၼ်သေလႄႈ လၢတ်ႈတီႈတုၵ်ႉၵတႃႇၵူၼ်းယွၼ်းၼၼ်ႉဝႃႈ မႂ်းယိပ်းဢဝ်မႆႉၼႆႉဢႃႈ ယဝ်ႉၵေႃႈလႅၼ်ႈၵႂႃႇတၢင်းၼႃႈ။ ပေႃးဝႃႈမႂ်းဢဝ်မႆႉၵႂႃႇပၵ်းတီႈလႂ် မႂ်းၵေႃႈတေလႆႈတီႈလိၼ်တၢင်းၵႂၢင်ႈတၢင်းယႂ်ႇမၼ်း မွၵ်ႈၵႃႈၼၼ်ႉၼႆၶႃႈ။ ၵူၼ်းၵေႃႉၼၼ်ႉၵေႃႈ ယိပ်းသေ လႅၼ်ႈတိၵ်းတိၵ်း။ မိူဝ်ႈလႅၼ်ႈ လႅၼ်ႈဝၢႆႇတူၺ်းတၢင်းလင် ၵေႃႈဢမ်ႇပႆႇပေႃးထႅင်ႈ၊ လႅၼ်ႈၵႂႃႇထႅင်ႈ တူၺ်းတၢင်းလင် ၵေႃႈဢမ်ႇပႆႇပဵင်းပေႃးထႅင်ႈ၊ လႅၼ်ႈၵႂႃႇထႅင်ႈႁႃႉ ဝၢႆႇတူၺ်းတၢင်းလင် ၵေႃႈဢမ်ႇပႆႇႁူႉၸၵ်းၵႂၢမ်းဝႃႈပေႃးထႅင်ႈ။ မိူဝ်ႈလႅၼ်ႈၵႂႃႇထႅင်ႈၵမ်းၼိုင်ႈၼႆႉ ၵိုတ်းယဝ်ႉၵမ်းၼၼ်ႉ။ မိူဝ်ႈၵိုတ်းယဝ်ႉ ပဵၼ်ႁိုဝ်ႁႃႉ၊ ႁိူဝ်ႉၼႆယဝ်ႉ တၢႆယဝ်ႉၶႃႈ။ ပေႃးဢမ်ႇပႆႇတၢႆ ဢမ်ႇပႆႇၵိုတ်းႁႃႉ၊ ၵမ်းလိုၼ်းသုတ်းၵေႃႈ ဢမ်ႇလႆႈသင်သေၸိူဝ်ႉသေမဵဝ်းၶဝ်၊ မၼ်းလေႃးၽပူၼ်ႉတီႈ။ ငူးပဵၼ်ၸိူင်ႉၶႃႈ၊ မီးလိၼ်ႉသွင်ငၢမ်းႁႃႉ၊ ၵမ်းလၢတ်ႈလီ ၵမ်းလၢတ်ႈၸႃႉၼႆၶႃႈ။ ဢေႃႈၶႃႈ၊ ပေႃးယူႇတၢင်းတႂ်ႈၵျွင်းၼႆႉ မဵဝ်းၶႃႈ၊ ပေႃးယူႇတၢင်းၼိူဝ်ၵျွင်း မဵဝ်းၶႃႈ။ ပေႃးယူႇတၢင်းၼိူဝ်ၵျွင်း ယူႇၼႂ်းၵျွင်းၼႆႉ ယွင်ႈယေႃးၽြႃးပဵၼ်ၸဝ်ႈ ၸဝ်ႈဢၼ်ယႂ်ႇမျၢတ်ႈၼႃႇ ႁႃႇလေႇလုယႃႇ။ ပေႃးယူႇတၢင်းတႂ်ႈၵျွင်း လၢတ်ႈၶိူဝ်းပိူၼ်ႈၼၼ်ႉၼႃႇ ၵမ်းၼႆႉၶႃႈ။ ဢေႃႈၶႃႈ သူပ်းဢၼ်လဵဝ်ၼၼ်ႉၼႃႇ မၼ်းမီးလိၼ်ႉသွင်ဢၼ်ၼႃႇ၊ ၵမ်းလၢတ်ႈလီလၢတ်ႈၸႃႉ ယူႇၸွမ်းၵေႃႉ လၢတ်ႈၶိူဝ်းၵေႃႉ ယူႇထႅင်ႈၵေႃႉ လၢတ်ႈၶိူဝ်းၵေႃႉ ႁဵတ်းၼႆၶႃႈ။ သိူဝ် ပွင်ႇဝႃႈ တေႃးသ မေႃးႁ ၼႆၶဝ် ပိူၼ်ႈလၢတ်ႈၵႂၢမ်းဢမ်ႇၶဝ်ႈႁူဢိတ်းဢွတ်းၵေႃႈ ၸႂ်လမ်သႂ်ၵမ်။ လိူဝ်သေၼၼ်ႉၵူၺ်းဢမ်ႇၵႃးႁႃႉ မိူင်းထႆးၼႆႉ ယၵ်ႉတူၺ်းၼႃႈၵၼ်ၼႆၵေႃႈဢမ်ႇလႆႈႁႃႉ၊ ဢဝ်ၵွင်ႈယိုဝ်းၵၼ်တၢႆဝႃႈတူၺ်းလူး၊ တူၺ်းၼႃႈၵၼ် မေႃၶၼၢတ်ႇၼႆႉႁႃႉၼႃႇ။ ၼႆႉႁႃႉ မႃႇၼ တေႃးသၼႆႉ။ တဝ်ႇပဵၼ်ၸိူင်ႉၶႃႈ၊ ထိူင်းၼႆၶႃႈ။ ဢေႃႈ ပုၼ်ႈတႃႇတေႁဵတ်းလွင်ႈလီလွင်ႈငၢမ်းၼႆႉ ပႂ်ႉတိၵ်းတိၵ်း၊ ပုၼ်ႈတႃႇတေႁပ်ႉဢဝ်ၽြႃးပဵၼ်ၸဝ်ႈ ပဵၼ်ၸဝ်ႈၵႄႇၶျွတ်ႈ ပႂ်ႉတိၵ်းတိၵ်း။ လိူၼ်ၼႃႈ ပီၼႃႈ ၶႂ်ႈဢဝ်ၵႃႈ ႁဝ်းၶႂ်ႈႁဵတ်း ၸွင်ႇလႆႈၵႂႃႇ မၼ်းႁဵတ်းၼႆတိၵ်းတိၵ်းၶႃႈ။ မူ ပွင်ႇဝႃႈၸိူင်ႉၶႃႈ၊ တၢင်းဢၼ်ၵူဝ်ၵိူၵ်ႇၼႆၶႃႈ။ ပိၵ်ႉသမ်ႉဝႃႈ ႁဝ်းၶႃႈဢဝ်မၼ်းဢွၵ်ႇမႃးသေလႄႈ မႃးဢၢပ်ႇပၼ်ၼမ်ႉမၼ်း၊ မိူဝ်ႈပွႆႇမၼ်းၵႂႃႇ မၼ်းၵေႃႈၵႂႃႇဢိူၵ်ႇၶီႈဢိူၵ်ႇယူဝ်းမၼ်း ႁဵတ်းဢဝ်ထႅင်ႈ။ ၵူၼ်းႁဝ်းၶႃႈၵေႃႈ မိူၼ်ၵၼ်ၶႃႈၼႄႇ။ မိူဝ်ႈၼႆႉ မိူဝ်ႈၽုၵ်ႈၵေႃႈႁဵတ်းထႅင်ႈ မႃးတွင်းပၢၼ်ႇ၊ မိူဝ်ႈႁိုဝ်းၵေႃႈ သိုပ်ႇႁဵတ်းႁႂ်ႈၼၼ်ႉ တိၵ်းတိၵ်းၼႆၶႃႈ။ ဢေႃႈၶႃႈ ပႄႉပဵၼ်ၸိူင်ႉၶႃႈ၊ မၼ်းတိုဝ်ႉၼႃႇ တၼ်းၼႃႇၼႆၶႃႈ။ ပိူၼ်ႈၸႂ်ႉၵႂႃႇတၢင်းသၢႆႉ မၼ်းတေၵႂႃႇတၢင်းၶႂႃ၊ ပိူၼ်ႈၸႂ်ႉၵႂႃႇသူၼ် မၼ်းတေၵႂႃႇၼႃးၼႆၶႃႈ။ ပေႃးႁဝ်းမီးလုၵ်ႈမီးလၢင်းၼႃႇ ၶႃႈလႆႈၵႆႉၵႆႉလႆႈယိၼ်း ၵူၼ်းထဝ်ႈမိူဝ်ႈၵူႈပွၵ်ႈဝႃႈ ၸိုင်မိူဝ်ႈပႄႉၼူၵ်ႇ ပႄႉတိုဝ်ႉ ပႄႉတၼ်းဢဝ်မႃးၼႆႉ ၵႆႉပွင်ႉလုၵ်ႈလၢင်းၸိူင်ႉၼႆ ၸွင်ႇၸႂ်ႈလႃႇ။ လၢတ်ႈလီၵေႃႈဢမ်ႇဢဝ် သွၼ်လီၵေႃႈဢမ်ႇထွမ်ႇ ၼႆၼႆႉ။ ၼူၵ်ႉယုင်းပဵၼ်ၸိူင်ႉၶႃႈ တီႈမိူင်းထႆးၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇလႄႇၼႂ်းသူၼ်သတ်း သူၼ်တီႈမီးတူဝ်သတ်းတိရိတ်ႉသၢၼ်ႇၼႆႉ ၼူၵ်ႉယုင်းၼႆႉ ပေႃးမၼ်းဢမ်ႇႁၼ်ၵူၼ်းၼႆ မၼ်းဢမ်ႇၵီႈပိၵ်ႇမၼ်းၼႃႇ။ ၵူၺ်းၵႃႈ ပေႃးဝႃႈမၼ်းႁၼ်ၵူၼ်းမႃးတူၺ်းမၼ်း ပေႃးလႆႈယုၵ်ႉဢႃႈၶႃႈ ၵေႃႈမႆႈလႆႈၵီႈပိၵ်ႇၼႃႇၵူၺ်း။ ၶိုဝ်းၶႃႈ ၶႂ်ႈပျႃးတၢင်းႁၢင်ႈလီၶႃႈ။ ႁဝ်းႁၼ်ႁႃႉၼေႃႈ ပေႃးပီႈၼွင်ႉႁဝ်းႁဵတ်းပွႆး သၢႆၶေႃးၼႆႉ ဢူဝ်ႈ သဵၼ်ႈ 5 သဵၼ်ႈ 10 မီးၵႃႈႁိုဝ် ဢဝ်ဢွၵ်ႇတၢင်းၼွၵ်ႈ။ မၢင်ပွၵ်ႈ ၵႂႃႇၵၢၼ်ၵႂႃႇၵျွင်းၼႆႉ ၶႂ်ႈၵႂႃႇၵၢၼ်ၵႂႃႇၵျွင်းႁႃႉ ၶႂ်ႈၵႂႃႇပျႃးတၢင်းႁၢင်ႈလီ ၶႅပ်းတိၼ်ၵဝ်မႂ်ႇ သိူဝ်ႈၶူဝ်းၵဝ်ၶႅမ်ႉ ႁဵတ်းၼႆႁႃႉ။ ပေႃးမီးလူတ်ႉမႂ်ႇမႂ်ႇ ၵႃးမႂ်ႇမႂ်ႇ ၼႅၼ်ႈႁွၼ်ႇတိတ်းတိတ်း တူၺ်းၵႂႃႇႁွႆးၵမ်းၼႆႉမေႃႈ မီးႁူဝ်ၸႂ်မႃႇၼၽႅၼ်သုင် တူဝ်ၸဝ်ႈၵဝ်ႇလီ ပိူၼ်ႈယၢမ်ႈလၢႆလၢႆ။ ၵွပ်ႈပိူဝ်ႈၼႆ သမႆႇတြႃးၶွင်ၽြႃးပဵၼ်ၸဝ်ႈ ဢမ်ႇၸၢင်ႈၶဝ်ႈမႃး ၼႂ်းၸူဝ်ႈတႃႇဢသၢၵ်ႈၶွင်ႁဝ်းၶႃႈလႆႈ။ ဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈႁဵတ်းၵၢၼ်ၶဝ်။ ဢေႃႈၶႃႈ ၵွပ်ႈသင်လႃႇ ပေႃးဝႃႈၼႆၸိုင် တႄႉတႄႉ ၵူၼ်းႁဝ်းၶႃႈ ဢမ်ႇမီးၵူၼ်းၵေႃႉလႂ် ၶႂ်ႈပဵၼ်ၵူၼ်းဝူတ်ႈဢပျတ်ႈၶဝ်။ ၵူၺ်းၵႃႈ ၵွပ်ႈပိူဝ်ႈႁဝ်းတူၵ်းယူႇတႂ်ႈဢႃႇၼႃႇၽီႁၢႆႉၼႆႉ တူၺ်းႁႃႉ။ ၽီႁၢႆႉတူဝ်ၼႆႉ သေႃႇမၼ်း သူၼ်းမၼ်း တႅင်းမၼ်း ၸႂ်ႉမၼ်း ႁဵတ်းၼႆႉ ၵႂႃႇၵိၼ်ၼႆႉ တႃႇပႆႁဵတ်းၼႆတီႈ မၼ်းပႄႉၼႅင်ႇလႆႈ ဢႃႇၼႃႇၶုၼ်သူင်ၽီႁၢႆႉၼႆႉၶဝ်။ ၵွပ်ႈၸိူင်ႉၼႆၶႃႈ ၵူၼ်းႁဝ်းၶႃႈၼႆႉ တူၵ်းယူႇတႂ်ႈဢၼ်ၼႆႉ မိုဝ်းၶဵဝ်ၶဵဝ်ၼေႃႈ၊ တူၵ်းယူႇတႂ်ႈဢႃႇၼႃႇၽီ၊ ဢဝ်ၵၼ်တၢႆ ၵိၼ်လဝ်ႈမဝ်းၵမ် တေႃႇလွင်း လဵၼ်ႈၽူဝ်လဵၼ်ႈမေးၵၼ် ၶႃႈၸိုဝ်ႈၶၢႆသဵင်ၵၼ် ႁဵတ်းဝူတ်ႈဢပျတ်ႈတင်းသဵင်ႈ။ မၼ်းတဵမ်လူၼ်ႉတင်းဢၼ်မိူၵ်ႈလိူင်ႇလီၼႃႇၶႃႈ။ မၼ်းဢမ်ႇႁူႉႁင်ဢႃႈ။ ၵမ်းၼႆႉႁိုဝ် မိူဝ်ႈႁဝ်းၶႃႈတေဢွၵ်ႇလေႃးၵၵႂႃႇ ပေႃးဝႃႈႁဝ်းၶႃႈမီးဝူတ်ႈဢပျတ်ႈလႄႈ ယူႇတႂ်ႈဢႃႇၼႃႇၽီႁၢႆႉၼႆႁႃႉ ၽီမရၼမႃးပႂ်ႉႁပ်ႉၼႆၶႃႈ။ ဢေႃႈၶႃႈ တေၵႂႃႇတီႈလႂ်ႁႃႉ မိူင်းမရၼၵူၺ်းႁႃႉလူး။ ဢေႃႈ ၾႆးၼႆႉ မၼ်းမႆႈၼႃႇၶႃႈ။ ပေႃးၵူၼ်းႁဝ်းၶႃႈ ဢွၵ်ႇလေႃးၵၵႂႃႇၼႆႉ မီးယူႇသွင်တၢင်းၵူၺ်းၶႃႈ။ ၼိုင်ႈ မိူင်းၽြႃးပဵၼ်ၸဝ်ႈ၊ သွင် မိူင်းငရၢႆး။ ဢေႃႈၶႃႈ ပေႃးၵႂႃႇမိူင်းၽြႃးပဵၼ်ၸဝ်ႈၵေႃႈ ယူႇထႃႇဝရသၵ်ႉ၊ ၵူၺ်းၵႃႈ ပေႃးဝႃႈၵႂႃႇမိူင်းငရၢႆးၵေႃႈ ယူႇတေႃႇၸူဝ်ႈသုတ်းပၢၼ်။ ၵွပ်ႈၼၼ် ပေႃးဝႃႈႁဝ်းၶႃႈတေမႃးထၢမ် ၵူၼ်းၼႂ်းၵမ်ႇၽႃႇလေႃးၵလူင် ၶိင်ႇၶၢဝ်းယၢမ်းၼႆႉ မီးၽႂ်လႃႇ ပေႃးဢွၵ်ႇလေႃးၵၵႂႃႇယဝ်ႉ ၶႂ်ႈၵႂႃႇမိူင်းငရၢႆးၼႆ ၶႂ်ႈယုမ်ႇယမ်ဝႃႈ ဢမ်ႇမီးၽႂ်ၶႃႈ။ ဢေႃႈၶႃႈ ၵူႈၵေႃႉၶႂ်ႈၵႂႃႇမိူင်းၵတ်းယဵၼ်ၸၢမ်းသႃႇ ႁင်းၽႂ်ႁင်းမၼ်းၶဝ်။ ၵွပ်ႈၼႆ ၵူၼ်းႁဝ်းၶႃႈၼႆႉႁႃႉ ပဵၼ်ဢုပမႃႇမၼ်းၼႃႇၼေႃႈ။ ဢၼ်ၼႆႉမိူင်းၵူၼ်း ဢၼ်ၼႆႉမိူင်းၵတ်းယဵၼ်ၸၢမ်းသႃႇၼႆၶဝ်။ ဢေႃႈၶႃႈ ၵွပ်ႈၸိူင်ႉၼႆ ၵွပ်ႈပိူဝ်ႈၵူၼ်းႁဝ်းၶႃႈၼၼ်ႉၼႃႇ မီးတူဝ် မီးၸႂ် မီးဝိၺိၺ်ႇ။ ၵွပ်ႈၼၼ် ၵူၼ်းႁဝ်းၶႃႈ လူဝ်ႇလႆႈႁဵတ်းတၢင်းလီၵုသူဝ်ႇ။ တူဝ်သတ်းတိရိတ်ႉသၢၼ်ႇသမ်ႉ မၼ်းလူဝ်ႇႁဵတ်းတၢင်းလီၵုသူဝ်ႇၶႃႈ။ ပေႃးမၼ်းတၢႆၵေႃႈ ယဝ်ႉယဝ်ႉယဝ်ႉ တွင်းၸႂ်ၶႃႈ။ ပေႃးၼၼ် ႁဝ်းသမ်ႉတေႁူႉလႆႈၸိူင်ႉႁိုဝ် ၵူၼ်းမီးဝိၺိၺ်ႇ တူဝ်သတ်းမီးဝိၺိၺ်ႇ ပေႃးၼႆၸိုင် တေႃႇႁဝ်းၶႃႈႁၼ်တူဝ်သတ်းၵႂႃႇၼွၼ်းၵျွင်း တေႃႇႁဝ်းၶႃႈႁၼ်သတ်းယွင်ႈယေႃး ႁဝ်းဢမ်ႇႁၼ် တွင်းၸႂ်ၶႃႈ။ ဢေႃႈ ၵွပ်ႈပိူဝ်ႈသတ်းမၼ်းမီးဝိၺိၺ်ႇၼၼ်ႉၼႃႇ။ ပေႃးၼၼ် ႁဝ်းတေလႆႈႁူႉၸႂ်ၸိူင်ႉႁိုဝ် ပေႃးၼႆၸိုင် ဢုပမႃႇမၼ်းၼၼ်ႉၼေႃႈ။ ပေႃးဝႃႈႁိူၼ်းၼႆႉ ၵႆႇတၢႆ မူတၢႆၼႆ ႁဝ်းၶႃႈၵေႃႈဢမ်ႇႁၼ်ပိူၼ်ႈၵူဝ်။ လိူဝ်သေၼၼ်ႉၵူၺ်းဢမ်ႇၵႃး ႁဝ်းၶႃႈၵေႃႈသိုဝ်ႉၼိူဝ်ႉၵႆႇၼိူဝ်ႉမူမႃးၵိၼ် ႁဝ်းၵေႃႈဢမ်ႇၵူဝ်မၼ်းၵူၺ်းဢမ်ႇၵႃး ႁဝ်းၵေႃႈဢမ်ႇယၢမ်ႈႁၼ်ပိူၼ်ႈႁဵတ်းမႃႇသႃႇပၢင်သွမ်းပၼ်တူဝ်သတ်းတိရိတ်ႉသၢၼ်ႇသေပွၵ်ႈ။ ပေႃးၵႆႇတၢႆ မူတၢႆ ဝူဝ်းတၢႆ ႁဝ်းၵူဝ်ၼႆ ႁဝ်းဢမ်ႇႁၼ်ၸိူင်ႉၼၼ် တွင်းၸႂ်။ ၵူၺ်းၵႃႈၵူၼ်းသမ်ႉ ပေႃးမီးၵူၼ်းတၢႆသေၵေႃႉ ပဵၼ်ၸိူင်ႉႁိုဝ် ၵူၼ်းႁိမ်းႁွမ်းႁိမ်းဝဵင်း တေၵႂႃႇလူင်းလၢင်ႈလူင်းလိၼ်ၵေႃႈ ဢမ်ႇပေႃးၶႂ်ႈႁတ်းဢႃႈ။ ၵႂႃႇသူင်ႇၵဝ်လူင်းလၢင်ႈလူင်းလိၼ်ၼႆၵမ်းၼႆႉ ႁဵတ်းၼႆဢႃႈ။ ၵွပ်ႈသင်ၶႃႈ ၶဝ်ၵူဝ်ၶဝ်။ ၵွပ်ႈၼႆ ၵူၼ်းႁဝ်းၶႃႈမီးဝိၺိၺ်ႇ ႁဝ်းၶႃႈလူဝ်ႇႁဵတ်းတၢင်းလီၵုသူဝ်ႇ ပုၼ်ႈတႃႇတေၶၢမ်ႈၵႂႃႇၸူးမိူင်းၵတ်းယဵၼ်ၸၢမ်းသႃႇ။ မီးၵူၼ်းၵေႃႉၼႆႉ ႁဵတ်းၶူဝ် ပုၼ်ႈတႃႇတေၵၢႆႇၵႂႃႇၸူးမိူင်းၵတ်းယဵၼ်ၸၢမ်းသႃႇၶဝ်။ မၼ်းပွင်ႇဝႃႈ ႁဝ်းၶႃႈႁဵတ်းတၢင်းလီၵုသူဝ်ႇ ၶတ်းၸႂ်ၵမ်ၵျၢင်ႉ ပုၼ်ႈတႃႇတေပူၼ်ႉလွတ်ႈသေတႂ်ႈ ဢႃႇၼႃႇၶုၼ်သူင်ၽီႁၢႆႉလႄႈ ပုၼ်ႈတႃႇႁဝ်းၶႃႈတေပူၼ်ႉလွတ်ႈသေ ဝူတ်ႈဢပျတ်ႈ ပုၼ်ႈတႃႇႁဝ်းၶႃႈတေလႆႈတၢင်းၵတ်းယဵၼ်။ ၵူၼ်းႁဝ်းၶႃႈ ၶတ်းၸႂ်ႁဵတ်း ၵမ်ၵျၢင်ႉ ႁဵတ်းတၢင်းလီၵုသူဝ်ႇ။ တၢင်းလီၵုသူဝ်ႇ ႁဵတ်းၸွင်ႇမၼ်းလီ မၼ်းလီတႄႉတႄႉၶႃႈ။ ဢေႃႈၶႃႈ သႃႇသၼႃႇၵူႈဢၼ် ဢၼ်သွၼ်ႁႂ်ႈၵူၼ်းႁဝ်းၶႃႈ ၵမ်ၵျၢင်ႉလီလီ ႁဵတ်းလီလၢႆလၢႆ။ ၵူၺ်းၵႃႈ ပေႃးဝႃႈမၼ်းပဵင်းပေႃးၼႆႉ မၼ်းယၢပ်ႇၶႃႈ။ ႁဝ်းဢမ်ႇႁူႉဝႃႈ ႁဝ်းလူဝ်ႇလႆႈႁဵတ်းတၢင်းလီၵုသူဝ်ႇ မွၵ်ႈၵႃႈႁိုဝ် ပုၼ်ႈတႃႇႁဝ်းၶႃႈတေလႆႈႁပ်ႉတၢင်းၵႄႇၶျွတ်ႈ။ ႁဝ်းဢမ်ႇႁူႉဝႃႈ ႁဝ်းၶႃႈလူဝ်ႇလႆႈႁဵတ်း တၢင်းၵႂၢင်ႈ တၢင်းယႂ်ႇ တၢင်းယၢဝ်း တၢင်းၼမ်၊ ဢမ်ႇႁူႉဝႃႈ ႁဝ်းလူဝ်ႇလႆႈလူႇၵႃႈႁိုဝ် ပုၼ်ႈတႃႇႁဝ်းၶႃႈတေပူၼ်ႉလွတ်ႈသေ ဝူတ်ႈဢပျတ်ႈ။ မၼ်းဢမ်ႇမီးၽႂ်ႁူႉ။ ၵွပ်ႈၼၼ် မိူဝ်ႈႁဝ်းၶႃႈႁဵတ်းႁႃႉၼႆႉ ပေႃးႁဝ်းမႃးၸၢင်ႈၵၼ်တူၺ်း ဢေႃႈၶႃႈ ႁဝ်းၶႃႈႁၼ်ယႃႇၸူႇၶႃႈၼေႃႈ။ ဢေႃႈၶႃႈ ၵူၼ်းၼမ်ၼႃႇၵေႃႈလၢတ်ႈဝႃႈ ႁဵတ်းလီၵေႃႈလႆႈလီ ႁဵတ်းၸႃႉၵေႃႈလႆႈၸႃႉ။ မၼ်းမႅၼ်ႈတႄႉၶႃႈ ႁဵတ်းလီၵေႃႈလႆႈလီ ႁဵတ်းၸႃႉၵေႃႈလႆႈၸႃႉ။ ၵူၺ်းၵႃႈ ပေႃးဝႃႈႁဝ်းၶႃႈတေမႃးၸၢင်ႈၵၼ်တူၺ်းၼေႃႈ မိူၼ်ၸိူင်ႉပီႈၼွင်ႉၵူၼ်းမိူင်းၵူၼ်းထႆးၶဝ်ၼႆႉ ၶဝ်တေလၢတ်ႈဝႃႈ ငူတ်ႉလဝ်ႈၶဝ်ႈၽၼ်သႃ ဢမ်ႇၼၼ်ၵေႃႈ ၵမ်လဝ်ႈၶဝ်ႈဝႃႇၼႆၶႃႈဝႃႈ ပီႈၼွင်ႉၵူၼ်းထႆးၶဝ်ၼႆႉ ၼႂ်းၶၢဝ်းတၢင်း 3 လိူၼ်ၼႆႉ ၶဝ်တေဢမ်ႇၵိၼ်လဝ်ႈ ဢမ်ႇၵိၼ်ယႃႈၶဝ် ၶဝ်တေႁဵတ်းတၢင်းလီၵုသူဝ်ႇၶဝ်။ ၵူၺ်းၵႃႈ ၶၢဝ်းယၢမ်းမိူဝ်ႈၶဝ်ၵမ်ၼၼ်ႉသမ်ႉ မၼ်း 3 လိူၼ်ၵူၺ်းၶႃႈၼႃႇ။ ပေႃးဝႃႈႁဝ်းၶႃႈတေမႃးတူၺ်းၼႆႉ 1 ပီသမ်ႉမီး 12 လိူၼ်ယဝ်ႉၶႃႈ။ ဢေႃႈ 1 ပီမီး 12 လိူၼ် ပေႃးမႃးတႅၵ်ႈၵၼ်တူၺ်းၼႆႉ ဢၼ်မၼ်းၵႂႃႇၵၼ်ၵႅမ်ႈၼႃႇၶႃႈလူး။ ၵွပ်ႈၸိူင်ႉၼႆၶႃႈ ပေႃးၼႆၶႃႈ ႁဵတ်းၵႃႈႁိုဝ်ၵေႃႈ ႁဝ်းၶႃႈတေတူၵ်းလူင်းၵႂႃႇ တူၵ်းလူင်းၵႂႃႇ တူၵ်းလူင်းၵႂႃႇ။ ၵွပ်ႈပိူဝ်ႈတၢင်းလီ တၢင်းၵမ်ၵျၢင်ႉ တႃႇၼ ၵုသူဝ်ႇၶွင်ႁဝ်းၶႃႈ မၼ်းဢမ်ႇပဵင်းပေႃး။ မိူဝ်ႈမၼ်းဢမ်ႇပဵင်းပေႃး ႁဝ်းၶႃႈတူၵ်းလူင်းၵႂႃႇ တူၵ်းလူင်းၵႂႃႇ တူၵ်းလူင်းၵႂႃႇ တီႈၼႂ်းၽႆးငရၢႆး လူၺ်ႈႁဝ်းၶႃႈ ဢိင်ပိုင်ႈဢႃးၵူဝ်း ဢဵၼ်ႁႅင်း ၺၢၼ်ႇသတိ တၢင်းၵမ်တၢင်းၵျၢင်ႉ ၶွင်တူဝ်ၸဝ်ႈၵဝ်ႇႁဝ်းၶႃႈၼႆႉ မၼ်းဢမ်ႇလႆႈၶႃႈ။ ၵမ်းၼၼ်ႉႁႃႉ ၵူၼ်းႁဝ်းၶႃႈၵေႃႈ ဝူၼ်ႉၼႃႇႁႃႉ တေႁဵတ်းၸိူင်ႉႁိုဝ်လီ ပုၼ်ႈတႃႇတေၵႂႃႇမိူင်းၵတ်းယဵၼ်သၢမ်းသႃႇ။ ၶတ်းၸႂ်ၵမ်ၵျၢင်ႉၵေႃႈႁဵတ်းယဝ်ႉ လူႇတၢၼ်းၵေႃႈႁဵတ်းယဝ်ႉ ၵူၺ်းၵႃႈ မၼ်းဢမ်ႇႁွတ်ႈထိုင် ၽင်ႇၼမ်ႉယိူင်းမၢႆ ႁဝ်းဢမ်ႇၸၢင်ႈၶၢမ်ႈၵႂႃႇလႆႈ မိူင်းၵတ်းယဵၼ်သၢမ်းသႃႇလႆႈသေပွၵ်ႈ။ မိူဝ်ႈၵူၼ်းႁဝ်းၶႃႈ ဢမ်ႇမီးတၢင်းမုင်ႈမွင်းၼၼ်ႉၼႃႇ တၢင်ႇၵျေးၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ်ၵူၼ်းႁဝ်းၶႃႈမႃးၼႆႉ မၼ်းၸဝ်ႈယင်းတိုၵ်ႉႁၵ်ႉႁဝ်းၶႃႈယူႇ ၼႆႉႁႃႉ သူင်ႇၸဝ်ႈဢၼ်ၸွႆႈထႅမ်လူင်းမႃး။ ၵိင်ႇမိူဝ်ႈၵူၼ်းႁဝ်းၶႃႈ ဢမ်ႇမီးတၢင်းမုင်ႈမွင်းၼႃႇ ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း သူင်ႇသယေႇသုၶရိတ်ႈ လုၵ်ႈၸၢႆး ဢၼ်မၼ်းၸဝ်ႈမီးၵေႃႉလဵဝ် လူင်းမႃးၼႂ်းလေႃးၵၼႆႉ ပုၼ်ႈတႃႇတေမႃးၸွႆႈထႅမ်ၵူၼ်းႁဝ်းၶႃႈ ၼႂ်းၵမ်ႇၽႃႇလေႃးၵ ႁႂ်ႈပူၼ်ႉလွတ်ႈသေတႂ်ႈဢႃႇၼႃႇၶုၼ်သူင်ၽီႁၢႆႉၵူၺ်းဢမ်ႇၵႃး ပုၼ်ႈတႃႇႁဝ်းၶႃႈတေပူၼ်ႉလွတ်ႈသေတႂ်ႈဝူတ်ႈဢပျတ်ႈလႄႈ ပုၼ်ႈတႃႇႁဝ်းၶႃႈတေလႆႈႁပ်ႉဢသၢၵ်ႈထႃႇဝရႃႉ ၽြႃးပဵၼ်ၸဝ်ႈပၼ်လုၵ်ႈၸဝ်ႈမႃး လၢဝ်လႅင်းလႅင်း မၼ်းပွင်ႇဝႃႈ တၢင်းလႅင်းႁွတ်ႈမႃးၼႂ်းလေႃးၵၼႆၶႃႈ။ ၵွပ်ႈၸိူင်ႉၼႆၶႃႈ ၵူၼ်းၼမ်ၼႃႇၵေႃႈဝူၼ်ႉဝႃႈ ဢူဝ်ႈ ၶရိတ်ႉသမၢတ်ႉၼႆႉ မၼ်းပဵၼ်ပီမႂ်ႇၶွင်ၶရိတ်ႉယၢၼ်ႇယူႇ၊ ပဵၼ်ပီမႂ်ႇၶွင်ဢင်းၵိတ်ႉၼႃႇ၊ မၼ်းပဵၼ်ထုင်းၸၢမ်ႇၶဝ်ၵူၺ်း။ မၼ်းၸႂ်ႈၸိူင်ႉၼၼ်ၶႃႈ။ ၶရိတ်ႉသမၢတ်ႉပွင်ႇဝႃႈ ၸူမ်းသိူဝ်းႁပ်ႉတွၼ်ႈဝၼ်းၵိူတ်ႇၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်းၼႆၶႃႈ။ ဝၼ်းၵိူတ်ႇသမ်ႉ ပေႃးဝႃႈႁဝ်းတေတူၺ်းၵူၼ်းၼႂ်းၵမ်ႇၽႃႇလေႃးၵလူင်ၼႆႉ ပေႃးမၼ်းတၢႆၵႂႃႇၵေႃႈ ယဝ်ႉ မီးၽႂ်ႁဵတ်းပၼ်ဝၼ်းၵိူတ်ႇယဝ်ႉ ၸွင်ႇၸႂ်ႈၶႃႈ။ ၵူၺ်းၵႃႈ သယေႇသုၶရိတ်ႈသမ်ႉ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ 2000 ပီပၢႆပူၼ်ႉမႃးယဝ်ႉ ပိူၼ်ႈယင်းတိုၵ်ႉႁဵတ်းဝၼ်းၵိူတ်ႇမၼ်းၸဝ်ႈယူႇလႃႇ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ မႃးၼႂ်းလေႃးၵ မႃးၶၢမ်ႇတၢႆတႅၼ်းတၢင်ဝူတ်ႈဢပျတ်ႈႁဝ်းၶႃႈ။ ၼႂ်းဝၼ်းထီႉသၢမ် မၼ်းၸဝ်ႈလုၵ်ႉၵႃႈတၢင်းတၢႆၶိုၼ်းလိပ်း မီးဢသၢၵ်ႈတေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၵွပ်ႈၼၼ် ၶရိတ်ႉသမၢတ်ႉၵေႃႈ ယင်းတိုၵ်ႉမီးယူႇတေႃႇထိုင်ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သယေႇသုၶရိတ်ႈလူင်းမႃးၼႂ်းလေႃးၵၼႆႉ မၼ်းၸဝ်ႈၸုၼ်ႉပလၢင်ႇ ၸေးၸိမ်ႇ တင်းသဵင်ႈၼိူဝ်မိူင်းၵၢင်ႁၢဝ်သေလႄႈ လူင်းမႃးၼႂ်းလေႃးၵ မႃးၶၢမ်ႇၸဵပ်း ယူတ်းယႃပၼ်ႁဝ်းၶႃႈ ၶၢမ်ႇဢၢႆ တေႃႇပေႃးၶၢမ်ႇၸုၼ်ႉဢသၢၵ်ႈ မၼ်းၸဝ်ႈ ပုၼ်ႈတႃႇႁဝ်းၶႃႈတင်းသဵင်ႈ။ ၵွပ်ႈသင်လႄႈၵူၼ်းႁဝ်း ၵွပ်ႈသင်လႄႈ သယေႇသုၶရိတ်ႈ ၶၢမ်ႇတၢႆတႅၼ်းတၢင်ဝူတ်ႈဢပျတ်ႈႁဝ်းၶႃႈ ပေႃးဝႃႈၼႆၸိုင် ၵွပ်ႈဝႃႈမၼ်းၸဝ်ႈႁၵ်ႉႁဝ်းၶႃႈၼႃႇၶႃႈ။ မၼ်းႁၵ်ႉၼႃႇ တေႃႇပေႃးၶၢမ်ႇၸုၼ်ႉဢသၢၵ်ႈတူဝ်ၸဝ်ႈၵဝ်ႇ ပုၼ်ႈတႃႇႁဝ်းၶႃႈ။ ၵွပ်ႈၸိူင်ႉၼႆႁႃႉ ၼႂ်းသမ်ႇမႃႇၵျၢမ်းလိၵ်ႈၶွင်ၽြႃးပဵၼ်ၸဝ်ႈ လႆႈလၢတ်ႈဝႆႉ ဢၼ်ၼႆႉႁႃႉၼေႃႈ။ ရူဝ်းမႃႉ ၶေႃႈယႂ်ႇ 8 ၶေႃႈလဵၵ်ႉ 3 လႆႈလၢတ်ႈဝႆႉၸိူင်ႉၼႆၶႃႈ။ ပိူဝ်ႈဢၼ်ၼိူဝ်ႉလိူတ်ႈၵူၼ်းႁဝ်း ႁႅင်းလဵၵ်ႉႁႅင်းၵေႇလႄႈ တၢင်းဢၼ်ပိင်းၺၢပ်ႈတြႃး ဢမ်ႇၸၢင်ႈပၼ်လႆႈၼၼ်ႉ ၽြႃးပဵၼ်ၸဝ်ႈ ပွင်ႁဵတ်းပၼ် ၼႂ်းတၢင်းဢၼ်ပွႆႇၸႂ်ႉ လုၵ်ႈမၼ်းၸဝ်ႈ ၸႂႃႉမႃးၼႂ်းပုင်ႇႁၢင်ႈၵူၼ်း ဢၼ်မီးၼိူဝ်ႉမီးဝူတ်ႈဢပျတ်ႈသေယဝ်ႉ သမ်ႉႁႂ်ႈလုၵ်ႈၸဝ်ႈၼၼ်ႉ ၶၢမ်ႇတၢႆ ဢၼ်ၸီႇယၢင်ႇတြႃး ၵႃႈၼိူဝ်ဢပျတ်ႈ ၼိူဝ်ႉလိူတ်ႈၵူၼ်းဢေႃႈ။ ၵွပ်ႈပိူဝ်ႈၵူၼ်းႁဝ်းၶႃႈၼႆႉ မၼ်းႁႅင်းလဵၵ်ႉႁႅင်းၵူၼ်ႈၼႃႇပုၼ်ႉ မၼ်းပဵၼ်လႆႈၼႆၶႃႈ။ ပုၼ်ႈတႃႇႁဝ်းၶႃႈတေၶတ်းၸႂ်ၵမ်ၵျၢင်ႉ သေလႄႈ ႁွတ်ႈထိုင်တၢင်းၵႄႇၶျွတ်ႈ။ ၵွပ်ႈၼၼ် ၽြႃးပဵၼ်ၸဝ်ႈ ပွႆႇၸႂ်ႉလုၵ်ႈၸဝ်ႈ လူင်းမႃး ပုၼ်ႈတႃႇႁဝ်းၶႃႈတင်းသဵင်ႈ။ ၵူၺ်းၵႃႈ ၶိူင်ႈပုၵ်ႇၸေႃႇ ဢၼ်လီၼႃႇ တၢင်းလူႇတီႈဢၼ်လီၼႃႇၼၼ်ႉၵေႃႈ ပဵၼ်တူဝ်ၶွင်သယေႇသုၶရိတ်ႈၼၼ်ႉၶႃႈ။ ပုၼ်ႈတႃႇႁဝ်းၶႃႈတေပူၼ်ႉလွတ်ႈ တႂ်ႈဝူတ်ႈဢပျတ်ႈလႄႈ ပုၼ်ႈတႃႇႁဝ်းၶႃႈတေလႆႈႁပ်ႉဢသၢၵ်ႈထႃႇဝရႃႉ။ ၵွပ်ႈၸိူင်ႉၼႆၶႃႈ ၵူၼ်းၼမ်ၼႃႇၵေႃႈလၢတ်ႈဝႃႈ ဢူဝ်ႈ ပေႃးဝႃႈၽြႃးပဵၼ်ၸဝ်ႈ မၼ်းၸဝ်ႈ ယႂ်ႇမျၢတ်ႈတႄႉ ပေႃးဝႃႈၼႆၸိုင် ၵွပ်ႈသင်လႄႈ ၽြႃးပဵၼ်ၸဝ်ႈ ဢမ်ႇႁႅမ်ၵူၼ်းငဝ်ႈၵမ်ႇၽႃႇသွင်ၵေႃႉတၢႆသေလႄႈ ႁဵတ်းပဵၼ်ၵူၼ်းမႂ်ႇမႂ်ႇမႃး ႁႂ်ႈမၼ်းယႃႇပေမီးဝူတ်ႈဢပျတ်ႈ ႁႂ်ႈၶဝ်ယႃႇပေပူၼ်ႉလိူဝ်သူပ်းၵႂၢမ်း ႁႂ်ႈၶဝ်ယႃႇမီးတၢင်းဢၢႆ ယႃႇပေမီးတၢင်းတၢႆ။ ဢေႃႈၶႃႈ ၵူၼ်းၼမ်ၼႃႇၵေႃႈလၢတ်ႈၸိူင်ႉၼႆ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈမီးလုၵ်ႈၼႆၼေႃႈ ပေႃးဝႃႈလုၵ်ႈႁဝ်းၶႃႈ မၼ်းၵေႃႉၼႆႉ မၼ်းႁၢႆႉၼႃႇ ၵေႃႈတေႁႅမ်တၢႆပႅတ်ႈယဝ်ႉ ယဝ်ႉၵေႃႈ ၵေႃႈတေမီးလုၵ်ႈမီးလၢင်းမႂ်ႇမႂ်ႇၶိုၼ်ႈမႃးၼႆ ၸွင်ႇႁဝ်းၶႃႈယၢမ်ႈဝူၼ်ႉၶႃႈ။ ႁဝ်းဢမ်ႇယၢမ်ႈဝူၼ်ႉ ၸွင်ႇၸႂ်ႈဢေႃႈ။ ႁဝ်းၶႃႈတေၼူၵ်ႇတေတိုဝ်ႉတေတၢၼ်ႇ တေပူၼ်ႉလိူဝ်သူပ်းၵႂၢမ်းၽြႃးပဵၼ်ၸဝ်ႈ မွၵ်ႈၵႃႈႁိုဝ် ယဝ်ႉၵေႃႈလၢႆပွၵ်ႈသေတႃႉၵေႃႈ မၼ်းၸဝ်ႈၵေႃႈယင်းတိုၵ်ႉႁၵ်ႉႁဝ်းၶႃႈယူႇၶႃႈ။ မၼ်းၸဝ်ႈယင်းတိုၵ်ႉႁၵ်ႉႁဝ်းၶႃႈ။ ဢေႃႈၶႃႈ ၵွပ်ႈၸိူင်ႉၼႆႁႃႉ ၼႆႁႃႉ မိူဝ်ႈမၼ်းၸဝ်ႈလုၵ်ႉၵႃႈတၢင်းတၢႆ 3 ဝၼ်းယဝ်ႉ လုၵ်ႉၶိုၼ်းလိပ်း ယေႇသုၶရိတ်ႈမႃးယူႇၸွမ်းတပႄးမၼ်းၸဝ်ႈ 40 ဝၼ်း 40 ၶိုၼ်း တဵမ်တဵမ်ၼႆၶႃႈ။ ယဝ်ႉၵေႃႈမႃးယူႇၸွမ်းတပႄးမၼ်းၸဝ်ႈ ၵိၼ်ၸွမ်းတပႄးမၼ်းၸဝ်ႈ ယဝ်ႉၵေႃႈ မိူဝ်ႈမၼ်းၸဝ်ႈတေၸႂႃႉၶိုၼ်ႈမိူဝ်းၵႂႃႇၼိူဝ်မိူင်းၵၢင်ႁၢဝ်ၼၼ်ႉ မၼ်းၸဝ်ႈသင်ႇလၢတ်ႈၼႄတပႄးမၼ်းၸဝ်ႈ ၵဝ်တေမိူဝ်းႁဵတ်းတီႈယူႇတီႈသဝ်းပႂ်ႉ ပုၼ်ႈတႃႇသူတင်းသဵင်ႈ ယဝ်ႉမၼ်းၸဝ်ႈတေလူင်းမႃးႁပ်ႉႁဝ်းၶႃႈၶိုၼ်းၼႆၶႃႈ။ မၼ်းၸဝ်ႈတေမႃးႁပ်ႉႁဝ်းၶႃႈၶိုၼ်း။ ၵွပ်ႈၼၼ် ဝၢႆးသေၵဝ်ၶိုၼ်ႈမိူဝ်းၵႂႃႇယဝ်ႉ တေသူင်ႇၸဝ်ႈဢၼ်ၸွႆႈထႅမ် ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးတီႈသူ ယဝ်ႉႁႂ်ႈသူဢွၵ်ႇၵႂႃႇႁေႃးလၢတ်ႈၶၢဝ်ႇတြႃး တၢင်းၵႄႇၶျွတ်ႈၶွင်ၽြႃးပဵၼ်ၸဝ်ႈ ႁႂ်ႈၸွတ်ႇတူဝ်ၵႂႃႇ ၼႂ်းၵူၼ်းၼႂ်းၵမ်ႇၽႃႇလေႃးၵႃႉ တင်းသဵင်ႈတင်းမူတ်းၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ ယင်းတိုၵ်ႉႁဵတ်းယူႇ ၸွင်ႇၸႂ်ႈၶႃႈ။ ၵူၺ်းၵႃႈ ဢၼ်လီၼႃႇၼၼ်ႉၵေႃႈ ပဵၼ်ၶၢဝ်းယၢမ်းၶရိတ်ႉသမၢတ်ႉ ပုၼ်ႈတႃႇတေႁေႃးလၢတ်ႈတီႈလီသေပိူၼ်ႈ။ ႁဝ်းမႃးႁဵတ်းၶရိတ်ႉသမၢတ်ႉၼႃႇ တႄႉတႄႉၵေႃႈ ၶႂ်ႈႁေႃးလၢတ်ႈလွင်ႈၽြႃးပဵၼ်ၸဝ်ႈ ဢေႃႈၶႃႈ။ ဢေႃႈ ၵူၺ်းၵႃႈ မၼ်းပဵၼ်လွင်ႈလီ ပုၼ်ႈတႃႇၵူၼ်းႁဝ်းၶႃႈ တေမီးတၢင်းၸူမ်းသိူဝ်း ဢေႃႈၶႃႈ။ ၵူၺ်းၵႃႈ ၼႆႁႃႉ ၵူၼ်းႁဝ်းၶႃႈၵူႈၵေႃႉၼႆႉ မီးတူဝ် မီးၸႂ် မီးဝိၺိၺ်ႇ။ ၵွပ်ႈၼၼ် ၵူၼ်းႁဝ်းၶႃႈ မီးႁူဝ်ၸႂ် ၸွင်ႇၸႂ်ႈ။ ဢၼ်ၼႆႉပဵၼ်ၵၢၵ်ႇသေႃး။ ၵၢၵ်ႇသေႃးဢၼ်ဝႃႈၼၼ်ႉၵေႃႈ ႁဝ်းၶႃႈလူဝ်ႇၽုၺ်ႇ ၸွင်ႇၸႂ်ႈၶႃႈ။ ဢုပမႃႇၼေႃႈ ပေႃးဝႃႈႁဝ်းၶႃႈတေၵႂႃႇတၢင်းၼၼ်ႉတၢင်းၼႆႉၼႆ ပေႃးႁဝ်းၶႃႈယိပ်းၵၢၵ်ႇသေႃးသင်ႇၶႄႇ ၵၢၵ်ႇသေႃးၵႃးၼေႃႈ ယိပ်းဢဝ်လၢႆလၢႆ လူၺ်ႈတီႈႁဝ်းၶႃႈဢမ်ႇၽုၺ်ႇ လူၺ်ႈတီႈႁဝ်းၶႃႈဢမ်ႇၼူဝ်းမၼ်းၼႆ ႁဝ်းလႆႈယိပ်းပဵၼ် 20 ပီ 100 ပီ မၼ်းၵေႃႈဢမ်ႇၵူး ၸွင်ႇၸႂ်ႈ။ လိူဝ်သေၼၼ်ႉ မၼ်းၵေႃႈဢမ်ႇၵႃး ပေႃးဝႃႈႁဝ်းၶႃႈၶတ်းသေႃးႁိူၼ်းသေႃးယေးႁဝ်းၶႃႈဝႆႉ ပေႃးႁဝ်းဢမ်ႇၽုၺ်ႇၼႆ မၼ်းၵေႃႈဢမ်ႇၸၢင်ႈ ႁဝ်းၵေႃႈဢမ်ႇၸၢင်ႈၶဝ်ႈႁိူၼ်း ၸွင်ႇၸႂ်ႈ။ ဢေႃႈၶႃႈ ၵၢၵ်ႇသေႃးၼၼ်ႉၼႃႇ ႁဝ်းၶႃႈလူဝ်ႇၽုၺ်ႇ ၸွင်ႇၶႃႈ။ မၼ်းပွင်ႇဝႃႈ ၵူၼ်းႁဝ်းၶႃႈၵူႈၵေႃႉ မီးႁူဝ်ၸႂ်။ ၽြႃးပဵၼ်ၸဝ်ႈပၼ်ႁႂ်ႈႁဝ်းၶႃႈတႅပ်းတတ်း ႁႂ်ႈႁဝ်းၶႃႈလိူၵ်ႈဢဝ်ႁင်းၽႂ်ႁင်းမၼ်းၼႆၶႃႈ။ ႁဝ်းၶႃႈတေလိူၵ်ႈဢဝ်လွင်ႈလီၼႆႉ လွင်ႈၸႃႉ ဢေႃႈၶႃႈ။ ၵူၺ်းၵႃႈ မိူဝ်ႈႁဝ်းၶႃႈၽုၺ်ႇမၢၵ်ႇႁူဝ်ၸႂ်ႁဝ်းၶႃႈ ႁပ်ႉတွင်းဢဝ်ၸဝ်ႈယေႇသုၶရိၸ်ႈ ပဵၼ်ၸဝ်ႈၵႄႇၶျွတ်ႈ ပဵၼ်ၸဝ်ႈဢၼ်ၸွႆႈထႅမ် ပဵၼ်ၸဝ်ႈၽြႃးၶွင်ႁဝ်းၶႃႈယဝ်ႉ ပေႃးၼႆၸိုင် မိူဝ်ႈႁဝ်းၶႃႈၽုၺ်ႇမၢၵ်ႇႁူဝ်ၸႂ်ႁဝ်းၶႃႈယဝ်ႉ ႁဝ်းၶႃႈတေထူပ်းႁၼ်ၼႆႉ ႁဝ်းထူပ်းႁၼ်သဵၼ်ႈတၢင်းၼႆႉၶႃႈ ပႆၵႂႃႇငၢႆႈငၢႆႈၵူၺ်းၶႃႈ။ ၼႆႁႃႉ ၵူၼ်းပႆၵႂႃႇငၢႆႈငၢႆႈၵူၺ်း။ ၵူၺ်းၵႃႈ ပိၵ်ႉသမ်ႉဝႃႈ မၼ်းပႆၵႂႃႇငၢႆႈငၢႆႈသေတႃႉၵေႃႈ ၵူၼ်းၵမ်ႈၽွင်ႈၵေႃႈသမ်ႉ မၼ်းဢမ်ႇၵႂႃႇၶႃႈဢေႃႈ။ မၼ်းမႃးထူပ်းႁၼ်ယဝ်ႉ ၵူၺ်းၵႃႈသမ်ႉ ပွၵ်ႈၵႂႃႇၶိုၼ်းတၢင်းလင်ၵေႃႈ မီးၼမ်ၼႃႇ။ ၵူၺ်းၵႃႈ ၵေႃႉတီႈယုမ်ႇမၢတ်ႈတႄႉတႄႉၼၼ်ႉၼႃႇ ပႆၶဝ်ႈၵႂႃႇငၢႆႈငၢႆႈၵူၺ်းၶႃႈ။ ၵွပ်ႈၼႆ ၵၢၼ်မႃးၶွင်ၸဝ်ႈယေႇသုၶရိၸ်ႈ မၼ်းပဵၼ်ၶူဝ်ၵၢႆႇ ပုၼ်ႈတႃႇႁဝ်းၶႃႈတေၶၢမ်ႈၵႂႃႇၸူးမိူင်းၵတ်းယဵၼ်သၢမ်းသႃႇၵူၺ်းဢမ်ႇၵႃး ၵၢၼ်မႃးၶွင်ၸဝ်ႈယေႇသုၶရိၸ်ႈ ႁဵတ်းႁႂ်ႈႁဝ်းၶႃႈတင်းၽြႃးပဵၼ်ၸဝ်ႈ မီးတၢင်းဢၼ်မိုတ်ႈၵိုဝ်းၸမ်ၸႂ်တီႈလီတေႃႇၵၼ်ၶိုၼ်းၶႃႈ။ ၵွပ်ႈၸိူင်ႉၼႆၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉ ၸၢတ်ႈၸုမ်းၸိူဝ်းတီႈဢမ်ႇပႆႇႁူႉၸၵ်းၽြႃးပဵၼ်ၸဝ်ႈ ဝၢႆႇၼႃႈ ၽုၺ်ႇႁူဝ်ၸႂ် မႃးႁႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ပီႈၼွင်ႉတီႈယၢမ်ႈယုမ်ႇမၢတ်ႈတမ်းၸႂ်ၼႂ်းၸဝ်ႈယေႇသုၶရိၸ်ႈယဝ်ႉ ဢွၵ်ႇၽၢတ်ႇယၢၼ်ၽြႃးပဵၼ်ၸဝ်ႈ ၵႂၢင်တၢင်းၵႂႃႇမီးယူႇတီႈလႂ်သေဢမ်ႇဝႃႈ ၶရိတ်ႉသမၢတ်ႉၼႆႉ ပီႈၼွင်ႉၶဝ် ပွၵ်ႈမႃးၶိုၼ်းသေၵမ်းၶႃႈ။ ၶရိတ်ႉသမၢတ်ႉ မၼ်းပွင်ႇဝႃႈ တၢင်းဢၼ်ၽြႃးပဵၼ်ၸဝ်ႈ ပၼ်ၶူဝ်းတွၼ်ႈ ဢၼ်မီးၵႃႈၶၼ်ယႂ်ႇၼႃႇ ပုၼ်ႈတႃႇႁဝ်းၶႃႈတင်းသဵင်ႈၼႆၶႃႈ။ ၽြႃးပဵၼ်ၸဝ်ႈပၼ်ႁဝ်းၶႃႈယဝ်ႉယဝ်ႉ၊ ၽြႃးပဵၼ်ၸဝ်ႈႁဵတ်းပၼ်ႁဝ်းၶႃႈယဝ်ႉယဝ်ႉ။ ၵူၺ်းၵႃႈ ပေႃးႁဝ်းဢမ်ႇႁပ်ႉတုင်းဢဝ် ႁဝ်းၵေႃႈဢမ်ႇလႆႈ ၸွင်ႇၸႂ်ႈ။ ဢုပမႃႇမၼ်း ဝႃႈမီးၵူၼ်းၵေႃႉၼိုင်ႈ ဢဝ်ၶူဝ်းတွၼ်ႈမႃးပၼ်ၶႃႈ၊ ပေႃးၶႃႈဢမ်ႇယူႇ ႁဵတ်းၸိူင်ႉၼႆ လူၺ်ႈတီႈၶႃႈဢမ်ႇႁပ်ႉဢဝ် ၶႃႈၵေႃႈတေဢမ်ႇလႆႈသင်။ ၵူၺ်းၵႃႈ မိူဝ်ႈႁဝ်းၶႃႈႁပ်ႉတုင်းဢဝ် ႁဝ်းၵေႃႈတေလႆႈၶႃႈ။ ၵွပ်ႈၼႆ ႁႂ်ႈပီႈၼွင်ႉ ဝၢႆႇၼႃႈမႃးႁႃၽြႃးပဵၼ်ၸဝ်ႈၶိုၼ်းၶႃႈ။ မိူဝ်ႈႁဝ်းၶႃႈ ပႆၵႂႃႇၼႂ်းသဵၼ်ႈတၢင်းၽြႃးပဵၼ်ၸဝ်ႈ ႁပ်ႉတုင်းဢဝ်ၸဝ်ႈယေႇသုၶရိၸ်ႈယဝ်ႉ ၼႆႁႃႉ ဢၼ်လႅင်းမၼ်းၶဝ်ႈမႃးၼႂ်းၸူဝ်ႈတႃႇဢသၢၵ်ႈၶွင်ႁဝ်းၶႃႈယဝ်ႉ ၼႆႁႃႉ ၾႆးပွင်ႇဝႃႈ ဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ ႁဵတ်းၵၢၼ်ၼႂ်းဢသၢၵ်ႈတၢၼ်းႁဝ်းၶႃႈ ၼႆႁႃႉ ဢၼ်ၶၢဝ်ၶၢဝ်ၶဝ်ႈမႃးယဝ်ႉ တူဝ်သတ်းတိရိတ်ႉသၢၼ်ႇ မိူဝ်ႈၵႆႈမၼ်းဝၢႆႇၼႃႈမၼ်းၶဝ်ႈ ၸွင်ႇၸႂ်ႈႁႃႉ မိူဝ်ႈလဵဝ်မၼ်းဝၢႆႇၼႃႈမၼ်းဢွၵ်ႇယဝ်ႉၶႃႈ ဢေႃႈၶႃႈ။ မိူဝ်ႈဢမ်ႇႁူႉၸၵ်းၸဝ်ႈယေႇသုၶရိၸ်ႈၼႆႉဢႃႈ လႃႇပိူၼ်ႈၵူႈဝၼ်း ၶႃႈၼႃႇမႄႈၸိုဝ်ႈသဵင်ပိူၼ်ႈတႃႇသေႇ မိူဝ်ႈလဵဝ်ၼႆႉဢႃႈ ပၢတ်ႇၼႆႉၵိုတ်း 3 ဝၼ်းၼႆႉၼႆႉ ၶႃႈ ၶျေႃႉလူင်းၵႂႃႇ။ မိူဝ်ႈဢမ်ႇႁူႉၸၵ်းၸဝ်ႈယေႇသုၶရိၸ်ႈၼႆႉ ၵိၼ်လဝ်ႈၼႆႉ 1 ဝၼ်း 1 တဝ်ႈဢေႃႈ။ မိူဝ်ႈလဵဝ်ၼႆႉ ၵိုတ်းၶိုင်ႈၼႆႉဢေႃႈ။ မိူဝ်ႈဢမ်ႇႁူႉၸၵ်းၸဝ်ႈယေႇသုၶရိၸ်ႈၼႆႉ လေႃးၽၼႆႉ ႁဵတ်းၵၢၼ်ၸွမ်းၵၼ်တင်းပိူၼ်ႈၵေႃႈ သမ်ႉၶႂ်ႈလႆႈၼမ်ႁႂ်ႈပိူၼ်ႈၼႆႉ မၢင်ပွၵ်ႈၶႂ်ႈၵႂႃႇပႅတ်ႉၵႂႃႇလႅၼ်ပိူၼ်ႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉဢႃႈ ဝၢႆးသေႁူႉၸၵ်းၽြႃးပဵၼ်ၸဝ်ႈဢႃႈ တၢင်းဢၼ်လမ်ႇမၢၵ်ႈလေႃးၽၼႆႉ မၼ်းၶျေႃႉလူင်းၵႂႃႇ။ ဢေႃႈ မၼ်းပဵၼ်ၸိူင်ႉၼႆၶႃႈ။ ဢၼ်ၼႆႉပဵၼ်တၢင်းဢၼ်ၽြႃးပဵၼ်ၸဝ်ႈၸွႆႈထႅမ်လႄႈ လႅၵ်ႈလၢႆႈႁဝ်းၶႃႈ။ လူၺ်ႈတီႈမၼ်းဢမ်ႇၸႂ်ႈဢဵၼ်ႁႅင်းၶွင်ႁဝ်းၶႃႈ၊ မၼ်းၸဝ်ႈတေဢွၼ်သူင်ႇၼႄတၢင်းႁဝ်းၶႃႈ။ ၵူႈမဵဝ်းၵူႈမဵဝ်း လွင်ႈတီႈဢမ်ႇလီၼႆႉ မၼ်းတေၶျေႃႉလူင်းၵႂႃႇ ၶျေႃႉလူင်းၵႂႃႇ ၶျေႃႉလူင်းၵႂႃႇ။ ၵမ်းၼႆႉ ၼႆႉ မိူဝ်ႈၶၢဝ်းယၢမ်းမၼ်းပူၼ်ႉၵႂႃႇယဝ်ႉ ၶႅမ်ႉလီၼႆယဝ်ႉ ၵမ်းၼႆႉ တူဝ်သတ်းတိရိတ်ႉသၢၼ်ႇၼႆႉ မၼ်းမီးဢႃႈ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈၼႆႉ။ ဢေႃႈၶႃႈ ၶေႃႈၵႂၢမ်းသမႃႇတြႃးၶွင်ၽြႃးပဵၼ်ၸဝ်ႈ မႃးယူႇၼႂ်းႁူဝ်ၸႂ်ႁဝ်းၶႃႈ၊ ၼႂ်းဢသၢၵ်ႈတၢၼ်းၶွင်ႁဝ်းၶႃႈ။ ဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ ယူႇၸွမ်းႁဝ်းၶႃႈ။ ဢေႃႈၶႃႈ တူဝ်သတ်းၼႆႉ ဢမ်ႇမီးဢႃႈ။ မၢၵ်ႇတႃၵေႃႈ လႅင်းသႂ်မႃး၊ သူပ်းၵေႃႈ မေႃလၢတ်ႈၵႂၢမ်းမႃး၊ ၼႃႈၵေႃႈ မေႃယုမ်ႉမႃးၵမ်းၼႆႉ။ မၢၵ်ႇတႃၵေႃႈ ပေႃးႁၼ်ၵူၼ်းၵေႃႉလႂ်ၵေႃႈ ဢူဝ်း လီဢီးလူပိူၼ်ႈၼႃႇ၊ ဢမ်ႇႁူႉၸၵ်းၵေႃႈ ၶႂ်ႈသူးတွင်းပၼ်ၶဝ်၊ ဢီးလူၶဝ်ဢေႈ၊ ၶႂ်ႈၵႂႃႇလၢတ်ႈၶၢဝ်ႇတြႃး သိူဝ်းပျေႃႇပၼ်ၶဝ် ႁဵတ်းၼႆၶႃႈ။ သူပ်းၵေႃႈ မေႃလၢတ်ႈၵႂၢမ်းလီၵႂၢမ်းဝၢၼ်၊ တၢၼ်ႇႁွင်ႉသြႃႇၵေႃႈ ႁွင်ႉသြႃႇ၊ တၢၼ်ႇႁွင်ႉသြႃႇမႃႉၵေႃႈ ႁွင်ႉသြႃႇမႃႉ၊ တၢၼ်ႇႁွင်ႉပီႈၵေႃႈ ႁွင်ႉပီႈ၊ တၢၼ်ႇႁွင်ႉၼွင်ႉၵေႃႈ ႁွင်ႉၼွင်ႉ၊ လုင်း ဢႃ လုၵ်ႈလၢၼ် မေႃလၢတ်ႈသူပ်းလီၵႂၢမ်းဝၢၼ်မႃး တိၵ်းတိၵ်းၵမ်းၼႆႉၶႃႈၼႃႇ။ ၵူႈပွၵ်ႈၼႆႉ ဢီႇၼၼ်ႉ ဢၢႆႈၼႆႉ ၶိင်းၼႆႉ ပူႇၼၼ်ႉ ၼၢႆးၼႆႉ ၼႆၶႃႈ။ မိူဝ်ႈလဵဝ် မၼ်းၸႂ်ႈ မၼ်းလႅၵ်ႈလၢႆႈၵႂႃႇ လူၺ်ႈသူးၵျေးၸူး တၢင်းႁၵ်ႉမဵတ်ႉတႃႇ ၶွင်ၽြႃးပဵၼ်ၸဝ်ႈ ပၼ်ႁဝ်းၶႃႈၼၼ်ႉၶႃႈ။ ဢေႃႈၶႃႈ ၵမ်းၼႆႉၶႃႈ ပေႃးႁဝ်းတေဢွၵ်ႇလေႃးၵၵႂႃႇ ၵမ်းၼႆႉၶႃႈ ႁိုဝ်ၶႃႈ မိူဝ်ႈၵႆႈၼႆႉ မိူဝ်ႈႁဝ်းၶႃႈယူႇတႂ်ႈဢႃႇၼႃႇၽီၼႆႉ မရၼမႃးပႂ်ႉဢမ်ႇၸွင်ႇၸႂ်ႈၶႃႈ။ ၵူၺ်းၵႃႈ ႁဝ်းၶႃႈၸႃႉၸုမ်းၸိူဝ်းယုမ်ႇမၢတ်ႈတမ်းၸႂ်ၼႂ်းၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်းၼႆႉ ၽၵ်းတူမိူင်းၵတ်းယဵၼ်သၢမ်သၢပ်ႇ ၶုၺ်ႇပႂ်ႉတွၼ်ႈႁပ်ႉႁဝ်းၶႃႈယူႇယဝ်ႉ။ တူၺ်းႁႃႉလူး မၼ်းပႅၵ်ႇပိူင်ႈၵၼ်ၼႆၸႃႉ။ ၽၵ်းတူမိူင်းၵတ်းယဵၼ်သၢမ်သၢပ်ႇ မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ ၽုၺ်ႇပႂ်ႉတွၼ်ႈႁပ်ႉႁဝ်းၶႃႈယူႇ။ ႁဝ်းၶႃႈဢမ်ႇလူဝ်ႇၵႂႃႇၶၢမ်ႇတၢမ်ႇၼႂ်းၾႆးငရၢႆးယဝ်ႉ။ ႁဝ်းၶႃႈဢမ်ႇလူဝ်ႇၵႂႃႇတၢႆပဵၼ်ဢၼ်ၼၼ်ႉဢၼ်ၼႆႉယူႇတိၵ်းတိၵ်းၶႃႈ။ မၼ်း ဢေႃႈၶႃႈ ယႃႇပေၶႂ်ႈၵႂႃႇပဵၼ်ဢၼ်ၼၼ်ႉဢၼ်ၼႆႉယူႇတိၵ်းတိၵ်းၶႃႈ။ ၵွပ်ႈသင်လႃႇ ပေႃးၼႆၸိုင် ၵူၼ်းႁဝ်းၶႃႈ ပေႃးဢွၵ်ႇလေႃးၵၵႂႃႇ မၼ်းမီးသွင်တၢင်းမိူၼ်ၶႃႈလႃႈ။ ၼိုင်ႈ မိူင်းၽြႃးပဵၼ်ၸဝ်ႈ၊ သွင် မိူင်းငရၢႆး။ မၼ်းမီးသွင်တီႈၼႆႉၶႃႈ။ ဢေႃႈၶႃႈ ၵွပ်ႈၼၼ် ပေႃးဝႃႈႁဝ်းၶႃႈယုမ်ႇမၢတ်ႈတမ်းၸႂ်ၼႂ်းၽြႃးပဵၼ်ၸဝ်ႈ ႁဝ်းၶႃႈတေယူႇတီႈၵတ်းယဵၼ်သၢမ်သၢပ်ႇ။ ၵွပ်ႈသင်လႃႇ ပေႃးၼႆၸိုင် သြႃႇယေႇသုၶရိၸ်ႈ လႆႈပၼ်ၵတိသဵတ်ႈၸႃႇဝႆႉ ၸွင်ႇၸႂ်ႈၶႃႈ။ ဝၢႆးသေၵဝ်ၶိုၼ်ႈမိူဝ်းၵႂႃႇယဝ်ႉၵေႃႈ တေမိူဝ်းႁဵတ်းတီႈယူႇတီႈသဝ်း ပႂ်ႉပုၼ်ႈတႃႇသူၼႆ ၸွင်ႇပဵၼ်ႁွင်ႉတွင်းၶႃႈ။ ၼႂ်းမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ မီးတီႈယူႇတီႈသဝ်း ၼမ်ၼႃႇၶႃႈ။ လိူဝ်သေၼၼ်ႉၵူၺ်း ဢမ်ႇၵႃး ၵူၼ်းယုမ်ႇမၢတ်ႈၼႆႉ ဢမ်ႇၵူဝ်တၢင်းတၢႆၶႃႈၵူၺ်း။ တၢႆမိူဝ်ႈလႂ်ၵေႃႈ ႁဝ်းၶႃႈတေဢဝ်ဢၢပ်ႈၼႂ်းၽြႃးပဵၼ်ၸဝ်ႈယဝ်ႉ၊ ႁဝ်းမီးတၢင်းၸူမ်းသိူဝ်း သူးတွင်းသေပၼ်ၵၼ်။ လိူဝ်သေၼၼ်ႉၵူၺ်း ဢမ်ႇၵႃး မိူဝ်ႈၼႂ်းပၢင်မႃႇသႃႇၼၼ်ႉၼႃႇ ၵူၼ်းၼမ်ၼႃႇၵေႃႈ မႃးႁွင်ႉၵႂၢမ်းယွင်ႈယေႃး၊ ဝၼ်းၼိုင်ႈ ႁဝ်းတေလႆႈႁူပ်ႉထူပ်းၵၼ်ၶိုၼ်း ၼႂ်းမိူင်းၵတ်းယဵၼ်သၢမ်သၢပ်ႇ။ ၵူၼ်းၼမ်ၼႃႇ ပိူၼ်ႈတူၺ်းသေလႄႈ ဢူဝ်း ၶရိတ်ႉယၢၼ်ႇၼႆႉ ၶဝ်ပီႈပျေႃႇဢေႈ ဝႃႈတူၺ်းလူး။ ဢေႃႈၶႃႈ ၵွပ်ႈသင်လႃႇ ၶရိတ်ႉယၢၼ်ႇၼႆႉ မၼ်းမီးတၢင်းမုင်ႈမွင်း ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၵူၺ်း ဢမ်ႇၵႃး ႁဝ်းၶႃႈၵူႈၵေႃႉ မၼ်ႈဢူၵ်းမၼ်ႈၸႂ်လီၼႃႇၶႃႈ။ ၵွပ်ႈၼႆ တၢင်းတၢႆႁဝ်းတေဢမ်ႇၵူဝ်ၶႃႈ။ ပေႃးဝႃႈ ႁဝ်းမီးတၢင်းမုင်ႈမွင်းဝႃႈၼႆၸိုင် ၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈၼႆႉ ဢူဝ်း တေၵႂႃႇႁေႃးလၢတ်ႈၶၢဝ်ႇတြႃး သိူဝ်းပျေႃႇတီႈၼၼ်ႈတီႈၼႆႈ မီးသဵင်ၵွင်သဵင်မၢၵ်ႇ ဢမ်ႇဢမ်ႇၵႂႃႇၼႆ ၵေႃႈတေမီးၸႂ်ၵူဝ်ၸႂ်ႁႄႉ ၸွင်ႇၸႂ်ႈ။ ၵူၺ်းၵႃႈ မၢင်ၵေႃႉၼႆႉ သဵင်ၵွင်သဵင်ၵၢင်ႇဢွၵ်ႇၵေႃႈ ႁေႃးလၢတ်ႈႁဵတ်းၼၼ်တိၵ်းတိၵ်း။ ၵွပ်ႈသင်ဢႃႈ ႁဝ်းမၼ်ႈဢူၵ်းမၼ်ႈၸႂ်လီၼႃႇယဝ်ႉၶႃႈလူး။ လိူဝ်သေၼၼ်ႉၵူၺ်း ဢမ်ႇၵႃး ႁဝ်းႁူႉဝႃႈ ၽြႃးပဵၼ်ၸဝ်ႈယူႇၸွမ်းႁဝ်း၊ ႁဝ်းဢမ်ႇလႆႈယူႇႁင်းၵူၺ်းၵေႃႉလဵဝ်။ ဢေႃႈ ၵွပ်ႈၼႆ ႁႂ်ႈႁဝ်းၶႃႈ မၼ်ႈဢူၵ်းမၼ်ႈၸႂ် ၼႂ်းဝၼ်းမိူဝ်ႈၼႆႉဢႃႈ။ ၶႃႈဢမ်ႇႁူႉ မၢင်ၵေႃႉပီႈၼွင်ႉ ဢၢင်ႈတေပဵၼ်ၵူၼ်းယုမ်ႇမၢတ်ႈမႃး 4-5 ပီ 10 ပီဢႃႈ၊ ၵူၺ်းၵႃႈ ပီႈၼွင်ႉယူႇတဵတ်ႈတဵတ်ႈမႅပ်ႈမႅပ်ႈ ၵူဝ်ပိူၼ်ႈႁူႉဝႃႈ ႁဝ်းပဵၼ်ၶရိတ်ႉယၢၼ်ႇ၊ တေၵိၼ်ၶဝ်ႈၵေႃႈ ဢမ်ႇႁတ်းသူးတွင်း ဢၢႆပိူၼ်ႈ၊ တေလၢတ်ႈၵႂၢမ်းၽြႃးပဵၼ်ၸဝ်ႈၵေႃႈ ၵူဝ်ပိူၼ်ႈသႄႉၼႄး။ ပီႈၼွင်ႉတေၵူဝ်ယူႇ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉ။ ပေႃးပီႈၼွင်ႉလႆႈယိၼ်းသဵင်ဢၼ်ၼႆႉ ပေႃးၼႆၸိုင် ႁႂ်ႈပီႈၼွင်ႉလုၵ်ႉတိုၼ်ႇၶိုၼ်ႈမႃးသေၵမ်းၶႃႈ။ တၢင်းဢၼ်ႁဝ်းၶႃႈလႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်းၼၼ်ႉၼႃႇ ႁဝ်းလူဝ်ႇလႆႈၸူမ်းသိူဝ်းမူၼ်ႈပျေႃႇၶဝ်။ ၵူၼ်းၼႂ်းလေႃးၵၼႆႉၶႃႈၼႃႇ ၵေႃႉတီႈဢၼ်ပဵၼ်လုၵ်ႈၶွင်ၶုၼ်ႁေႃၶမ်းၼႆႉ ၶဝ်မီးဢႃႇၼႃႇၼႃႇၶဝ် ပိူၼ်ႈပၼ်မုၼ်သရေႇၶဝ်။ လိူဝ်သေၼၼ်ႉၵူၺ်းဢမ်ႇၵႃး တီႈဢၼ်ပဵၼ်လၢၼ်ပဵၼ်လိၼ်ၶွင်ၶုၼ်ႁေႃၶမ်းၵူၺ်းၵေႃႈ ပိူၼ်ႈပၼ်မုၼ်သရေႇၶဝ် ၶဝ်လႆႈႁပ်ႉသရေႇၼႃႈတႃၼႃႇၶဝ်။ ၶဝ်ဢမ်ႇၵူဝ် ၶဝ်ဢမ်ႇဢၢႆပိူၼ်ႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈပဵၼ်လုၵ်ႈၶွင်ၶုၼ်ႁေႃၶမ်း ၼိူဝ်ၶုၼ်ႁေႃၶမ်း၊ ပဵၼ်ၽြႃးၼိူဝ်ၽြႃး၊ ႁဝ်းဢမ်ႇတေဢၢႆပိူၼ်ႈႁဵတ်းသင်ၶႃႈ။ ႁဝ်းတေဢၢႆပိူၼ်ႈႁဵတ်းသင်ၶႃႈ။ ပေႃးႁဝ်းဢမ်ႇၸႂ်ႈၸူၼ်လူး၊ ပေႃးႁဝ်းဢမ်ႇၸႂ်ႈၽူႈလၵ်ႉလူး၊ ပေႃးႁဝ်းဢမ်ႇၸႂ်ႈၵူၼ်းႁၢႆႉလူး၊ ၵူၺ်းၵႃႈ ပေႃးႁဝ်းၶႃႈပဵၼ်ၽြႃးပဵၼ်ၸဝ်ႈ ၽူႈဢၼ်ယႂ်ႇမျၢတ်ႈသုင်သုတ်း ၼႂ်းဝၼ်းမိူဝ်ႈၼႆႉ ယႃႇပေဢၢႆပိူၼ်ႈသေၵမ်းၶႃႈ။ ႁႂ်ႈပီႈၼွင်ႉႁတ်းၶၢမ်ႇသၢၵ်ႈသေႇ ၽၢႆႇၼႃႈၵူၼ်းတင်းၼမ်သေၵမ်းၶႃႈ။ ႁႂ်ႈပီႈၼွင်ႉႁတ်းလၢတ်ႈဝႃႈ ၶႃႈၼႆႉပဵၼ်ၶရိတ်ႉယၢၼ်ႇ၊ ၶႃႈၼႆႉပဵၼ်ၵူၼ်းယုမ်ႇမၢတ်ႈ၊ ဢွၵ်ႇမႃးတီႈၼၼ်ႈသေၵမ်းၶႃႈ။ ႁႂ်ႈႁဝ်းၶႃႈပဵၼ်ဢၼ်လႅင်းပုၼ်ႈတႃႇၵူၼ်းတင်းၼမ်။ ဢေႃႈၶႃႈ ၼႆႁႃႉ တီႈၵူၼ်းယုမ်ႇမၢတ်ႈႁဝ်းၶႃႈ တေလႆႈမိူဝ်းယူႇၼၼ်ႉၼႃႇ မိူင်းၵၢင်ႁၢဝ် မိူင်းသႅင် မိူင်းၶမ်းၼႆၶႃႈ။ တီႈၼၼ်ႈၼႃႇ ဢမ်ႇမီးၼမ်ႉႁူ ဢမ်ႇမီးၼမ်ႉတႃ ဢမ်ႇမီးတၢင်းတွင်ႉမႆႈ ဢမ်ႇမီးတၢင်းႁွင်ႉႁႆႈ ဢမ်ႇမီးတၢင်းၶႆႈတၢင်းပဵၼ်။ တီႈၼၼ်ႈ ႁဝ်းၶႃႈမီးတၢင်းၸူမ်းသိူဝ်းလႄႈ ႁဝ်းၶႃႈလူဝ်ႇလႆႈယွင်ႈယေႃး ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း။ မိူဝ်ႈၶၼ်ႈၼၼ်ႉၵူၺ်းႁႃႉ ႁဝ်းဢမ်ႇမီးၵႃႈၼႃႇၶႃႈၵူၺ်း။ ဢမ်ႇလူဝ်ႇၸၢႆႇၵႃႈဝတ်ႉႁႃႉ၊ ဢမ်ႇလူဝ်ႇၸၢႆႇၵႃႈႁိူၼ်း၊ ဢမ်ႇလူဝ်ႇၸၢႆႇၵႃႈႁွင်ႈ၊ ဢမ်ႇလူဝ်ႇၸၢႆႇၵႃႈလုၵ်ႈဢွၼ်ႇ၊ ႁဝ်းဢမ်ႇလူဝ်ႇႁဵတ်းသင်ႁႃႉ၊ မၼ်းမီးတၢင်းတုၵ်ႉၶယဝ်ႉ။ ႁဝ်းလူဝ်ႇၸူမ်းသိူဝ်းသေ ယွင်ႈယေႃးၽြႃးပဵၼ်ၸဝ်ႈ မွၵ်ႈၶၼ်ႈၼၼ်ႉၵူၺ်းၶႃႈ။ ၵွပ်ႈၼႆ ၼႂ်းဝၼ်းမိူဝ်ႈၼႆႉၶႃႈ မၼ်ႈဢူၵ်းမၼ်ႈၸႂ်သေၵမ်း။ ပီႈၼွင်ႉတီႈဢမ်ႇပႆႇႁူႉၸၵ်းၽြႃးပဵၼ်ၸဝ်ႈၵေႃႈ ႁုၺ်ႇႁူဝ်ၸႂ် မႃးၸၢမ်းတူၺ်းတၢင်းႁၵ်ႉမဵတ်ႉတႃႇၶွင်ၽြႃးပဵၼ်ၸဝ်ႈ။ ၸႃႉၸုမ်းၸိူဝ်းတီႈႁူႉၸၵ်းၽြႃးပဵၼ်ၸဝ်ႈ ၽၢတ်ႇယၢၼ်သဵၼ်ႈတၢင်းၽြႃးပဵၼ်ၸဝ်ႈ ဢွၵ်ႇမႃးၶိုၼ်းသေၵမ်းၶႃႈ။ ၸႃႉၸုမ်းၸိူဝ်းဢၼ်ႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈၵေႃႈ ၸူမ်းသိူဝ်းမူၼ်ႈပျေႃႇ ဢဝ်ဢဵၼ်ဢဝ်ႁႅင်း သိုပ်ႇႁဵတ်းၵႂႃႇထႅင်ႈၶႃႈ။ ၵွပ်ႈသင်ၶႃႈ၊ ႁဝ်းမႃးယူႇၼႂ်းလေႃးၵႃႉၼႆႉ ႁဝ်းၶႃႈမႃးပဵၼ်ၶႅၵ်ႇၸူဝ်ႈၵမ်းၵႅပ်ႉဢွၼ်ႇၼိုင်ႈၵူၺ်းၶႃႈ။ ဝၼ်းၼိုင်ႈမႃး ႁဝ်းၶႃႈတေလႆႈႁူပ်ႉထူပ်းၵၼ် ၼိူဝ်မိူင်းၵၢင်ႁၢဝ် မိူင်းၵတ်းယဵၼ်သၢမ်းသႃႇၼႆႉၶႃႈ။ ႁဝ်းယူႇၼႂ်းလေႃးၵႃႉၼႆႉ ၵွင်ႉယူႇမိူင်းၼိုင်ႈ ၵွင်ႉယူႇဝၢၼ်ႈၼိုင်ႈ ၵွင်ႉယူႇတီႈၼိုင်ႈ၊ မိူဝ်ႈၼႆႉႁူပ်ႉထူပ်းၵၼ် မိူဝ်ႈၽုၵ်ႈမႃးၵေႃႈၽၢတ်ႇယၢၼ်ၵၼ်၊ မၼ်းဢမ်ႇမီးသင်မၼ်ႈၵိုမ်း။ ၵွပ်ႈၼႆႁႃႉ တၢင်းၵူဝ်တၢင်းဢၢႆ ဢဝ်ဢွၵ်ႇပႅတ်ႈႁႂ်ႈ သိုပ်ႇႁဵတ်းၼႃႈၵၢၼ် တီႈၽြႃးပဵၼ်ၸဝ်ႈၸႂ်ႉ။ ယႃႇပေၵူဝ် ယႃႇပေဢၢႆ။ ၼႄႈၼွၼ်းၶႃႈ မိူဝ်ႈႁဵတ်းၵၢၼ်ၽြႃးပဵၼ်ၸဝ်ႈ တၢင်းသႄႉၼႄးတေၺႃးၼမ်ၼႃႇ၊ တၢင်းပိူၼ်ႈၸင်းၵေႃႈၺႃးၼမ်ၼႃႇၶႃႈ။ ၵွပ်ႈသင်ၶႃႈ၊ ယေႇသုၶရိၸ်ႈလၢတ်ႈဝႃႈ ၶဝ်ၸင်းမၼ်းၸဝ်ႈ ၸဵမ်မိူဝ်ႈဢမ်ႇပႆႇၸင်းႁဝ်းၶႃႈယဝ်ႉၼႆၶႃႈ။ ၵွပ်ႈၼႆ ပေႃးပီႈၼွင်ႉၺႃးတၢင်းယၢပ်ႇ တၢင်းပိူၼ်ႈသႄႉၼႄး ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈ။ ၵွပ်ႈသင်လႃႇဝႃႈၼႆၸိုင် ႁိူၼ်းႁဝ်းၶႃႈၼႆႉ မၼ်းဢမ်ႇၸႂ်ႈလေႃးၵႃႉ ပဵၼ်မိူင်းၵတ်းယဵၼ်သၢမ်းသႃႇ မိူင်းၽြႃးပဵၼ်ၸဝ်ႈၼၼ်ႉၶႃႈ။ ၵွပ်ႈၼႆၶႃႈ ပုၼ်ႈတႃႇႁဝ်းၶႃႈတေလႆႈႁပ်ႉတၢင်းၵႄႇၶျွတ်ႈ၊ ပုၼ်ႈတႃႇႁဝ်းၶႃႈတေပူၼ်ႉလွတ်ႈသေတႂ်ႈဢႃႇၼႃႇၽီႁၢႆႉ၊ ပုၼ်ႈတႃႇႁဝ်းၶႃႈတေလႆႈဢသၢၵ်ႈထႃႇဝရႃႉ၊ ပုၼ်ႈတႃႇႁဝ်းၶႃႈတေမီးတၢင်းၸူမ်းသိူဝ်း ၸၢတ်ႈၼႆႉလႄႈၸၢတ်ႈၼႃႈ ႁဝ်းၶႃႈသမ်ႉလူဝ်ႇႁဵတ်းၸိူင်ႉႁိုဝ် ပေႃးဝႃႈၼႆၸိုင် မၼ်းငၢႆႈငၢႆႈၵူၺ်းၶႃႈ။ ယွၼ်းပီႈၼွင်ႉတူၺ်းၼႂ်းၼႆႉၶႃႈၼေႃႈ၊ မၼ်းငၢႆႈငၢႆႈၵူၺ်း။ ဢဝ်ၶႃႈ ရူဝ်းမ ၶေႃႈယႂ်ႇ 10 ၶေႃႈလဵၵ်ႉ 10 လႆႈလၢတ်ႈဝႆႉၸိူင်ႉၼႆၶႃႈ။ လွင်ႈမၼ်းၸမ်ႉ ၵူၼ်းၸိုင် ဢဝ်တင်းႁူဝ်ၸႂ်ယုမ်ႇမၢတ်ႈ ၸင်ႇလႆႈထိုင်ပဵၼ်ၵူၼ်းသိုဝ်ႈတေႃႇဢေႃႈ။ ဢဝ်တင်းသူပ်းႁပ်ႉတုင်းဢဝ်လႄႈ လႆႈၶၢမ်ႇတၢင်းဢၼ်ၵႄႇၶျွတ်ႈဢဝ်ဢေႃႈ ဝႃႈၸိူင်ႉၼင်ႇၼႆၶႃႈ။ ၸွင်ႇမၼ်းငၢႆႈၶႃႈ၊ မၼ်းငၢႆႈငၢႆႈၵူၺ်း ၸွင်ႇၸႂ်ႈ၊ မၼ်းလႆႈယၢပ်ႇပႆဢိတ်း။ ဢဝ်ႁူဝ်ၸႂ်ယုမ်ႇမၢတ်ႈ ႁဝ်းၶႃႈၵေႃႈလႆႈပဵၼ်ၵူၼ်းသိုဝ်ႈတေႃႇ လႆႈပဵၼ်ၵူၼ်းလီၵူၼ်းငၢမ်း ၽၢႆႇၼႃႈၽြႃးပဵၼ်ၸဝ်ႈၼႆၶႃႈ။ ဢဝ်သူပ်းႁပ်ႉတုင်းဢဝ်ဝႃႈ ၶႃႈယုမ်ႇမၢတ်ႈဝႃႈ ယေႇသုၶရိၸ်ႈပဵၼ်ၽြႃးပဵၼ်ၸဝ်ႈ ဢၼ်ၶၢမ်ႇတၢႆတႅၼ်းတၢင်ဝူတ်ႈဢပျတ်ႈႁဝ်းၶႃႈ၊ ၼႂ်းဝၼ်းထီႉသၢမ် ႁဝ်းၶႃႈလုၵ်ႉၶိုၼ်းလိပ်း မွၵ်ႈၶၼ်ႈၼႆႉ ႁဝ်းၶႃႈလႆႈတၢင်းၵႄႇၶျွတ်ႈဢႃႈ။ မၼ်းယၢပ်ႇၸွင်ႇၸႂ်ႈၶႃႈ။ ၵူၺ်းၵႃႈ ပိၵ်ႉသမ်ႉမၼ်းယၢပ်ႇသေတႃႉၵေႃႈ ယင်းမီးပီႈၼွင်ႉၵူၼ်းထႅင်ႈၸုမ်းၼိုင်ႈ ဢူဝ်း သႃႇသၼႃႇၸဝ်ႈယေႇသုၵေႃႈလီၼႃႇ၊ ၵူၺ်းၵႃႈ မၼ်းဢမ်ႇပဵၼ်ၵိူင်းၽလၢင်ႇဢွၵ်ႇမေႃႈ၊ မၼ်းဢမ်ႇပဵၼ်ၵိူင်းၶွင်ပီႈၼွင်ႉၵူၼ်းလွႆဢွၵ်ႇ၊ ပဵၼ်ၵိူင်းၶွင်ပီႈၼွင်ႉၵူၼ်းၵၶျိၼ်ႇဢွၵ်ႇ၊ ပဵၼ်ၵိူင်းၶွင်ပီႈၼွင်ႉၵူၼ်းၶိူဝ်းၼၼ်ႉၶိူဝ်းၼႆႉ။ မၢင်ၵေႃႉသမ်ႉလၢတ်ႈၸိူင်ႉၼႆတႄႉၶႃႈ။ မၼ်းၸႂ်ႈသႃႇသၼႃႇႁဝ်းၼႃႇ၊ ပီႈၼွင်ႉၵေႃႈႁဝ်းမီးၼႆတႄႉဢႃႈ။ ၵွပ်ႈၼႆႁႃႉ ယေႇသုၶရိၸ်ႈပဵၼ်ၽြႃးၽႂ် ယဝ်ႉ ယေႇသုၶရိၸ်ႈႁၵ်ႉၽႂ်၊ ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ပေႃႈၸဝ်ႈၼၼ်ႉၼႃႇ ပၼ်တၢင်းလီတီႈၽႂ် ႁဝ်းၶႃႈတေတူၺ်းၸွမ်းၵၼ်။ ဢေႃႈၶႃႈ ၼႂ်းရူဝ်းမၶႃႈၼေႃႈ ပီႈၼွင်ႉႁၼ် ဢေႃႈၶႃႈ ရူဝ်းမ ၶေႃႈယႂ်ႇ 10 ၶေႃႈလဵၵ်ႉ 12 လႆႈလၢတ်ႈဝႆႉၸိူင်ႉၶႃႈ။ ၽြႃးပဵၼ်ၸဝ်ႈ ပဵၼ်သူႇလဵဝ်ၽြႃး တီႈၵူၼ်းတင်းသဵင်ႈတင်းလူင်လႄႈ မၼ်းၸဝ်ႈဢမ်ႇလိူၵ်ႈဢမ်ႇၶႂၢႆး ၵူၼ်းမဵဝ်းၸူးလႂ် တင်းၵူၼ်းမဵဝ်းတၢင်ႇၶိူဝ်း တၢင်ႇၶိူဝ်းၶဝ်သေလႄႈ ပၼ်မင်ႇၵလႃႇတၢင်းလီ တီႈၶဝ်ၸိူဝ်းဢၼ်ၵၢဝ်ႇႁႃမၼ်းၸဝ်ႈၼၼ်ႉ ၵူႈၵေႃႉၵူႈၵူၼ်းဢေႃႈ ဝႃႈၸိူင်ႉၼင်ႇၼႆၶႃႈ။ သမ်ႇမႃႇၶျၢမ်းလီၶွင်ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း လၢတ်ႈၼႄႁဝ်းၶႃႈဝႆႉ ၸႅင်ႈလႅင်းလီၶႃႈၶႃႈ။ ၽြႃးပဵၼ်ၸဝ်ႈ ပဵၼ်သူႇလဵဝ်ၽြႃးဝႃႈ တီႈၵူၼ်းတင်းသဵင်ႈတင်းလဵဝ်ၼႆၶႃႈ။ ၽြႃးပဵၼ်ၸဝ်ႈၼၼ်ႉၼႃႇ မၼ်းၸဝ်ႈပဵၼ်ၽြႃးသူႇလဵဝ်ၵူၺ်းၼႆၶႃႈဢေႃႈ။ ပုၼ်ႈတႃႇၵူၼ်းၼႂ်းၵမ်ႇၽႃႇလေႃးၵလူင်တင်းသဵင်ႈၼႆၶႃႈ။ မၼ်းၸဝ်ႈဢမ်ႇလိူၵ်ႈဢမ်ႇၶႂၢႆး ၵူၼ်းမဵဝ်းၸူးလႂ် ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ်၊ မၼ်းၸဝ်ႈပၼ်တၢင်းလီမင်ႇၵလႃႇ တီႈၵူၼ်းၵူႈၵေႃႉၵူႈၵူၼ်း တီႈဢၼ်ႁွင်ႉႁႃမၼ်းၸဝ်ႈၼႆၶႃႈ။ ၵွပ်ႈသင်ၶႃႈ၊ မိူဝ်ႈၵႆႈ ၽႂ်လႂ်ၽၢၼ်ႇသၢင်းၵမ်ႇၽႃႇလေႃးၵလႄႈၵူၼ်းႁဝ်းၶႃႈ၊ ထႃႇဝရႃႉၽြႃး ၸွင်ႇၸႂ်ႈၶႃႈ။ ဢေႃႈၶႃႈ ၽြႃးပဵၼ်ၸဝ်ႈ တီႈႁဝ်းၶႃႈဢုပ်ႇယူႇၼႂ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၽြႃးပဵၼ်ၸဝ်ႈပႃးၼၼ်ႉၵူၺ်း၊ မၼ်းမီးလၢႆပႃးၶႃႈဢေႃႈ။ ၵွပ်ႈၼႆ မၼ်းၸဝ်ႈပဵၼ်ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈယဝ်ႉ၊ မၼ်းၸဝ်ႈၵေႃႈႁၵ်ႉႁဝ်းၶႃႈ၊ မၼ်းၸဝ်ႈၵေႃႈၶႂ်ႈၸွႆႈထႅမ်ႁဝ်းၶႃႈ။ ၵွပ်ႈၸိူင်ႉၼႆၶႃႈ ၽြႃးပဵၼ်ၸဝ်ႈတႄႉ ႁဵတ်းပၼ်ႁဝ်းၶႃႈယဝ်ႉယဝ်ႉ။ ၽြႃးပဵၼ်ၸဝ်ႈ ႁဵတ်းပၼ်ႁဝ်းၶႃႈယဝ်ႉယဝ်ႉ။ ၵူၺ်းၵႃႈ ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈဝူၼ်ႉတူၺ်းဝႃႈ တီႈႁဝ်းၶႃႈႁဵတ်းယူႇ တီႈႁဝ်းၶႃႈပဵၼ်ယူႇ တီႈႁဝ်းၶႃႈဢႃးၵူဝ်းယူႇၼႆႉ ၸွင်ႇမၼ်းၸိုဝ်ႈၸႂ်ႈ ၸွင်ႇမၼ်းမၢၼ်ႇမႅၼ်ႈ။ ပေႃးဢွၵ်ႇလေႃးၵၵႂႃႇယဝ်ႉ ၸွင်ႇႁဝ်းၶႃႈမီးတၢင်းမၼ်ႈၸႂ်ႁႃႉ။ ဢူဝ်ႈ ၶႃႈတေၵႂႃႇမိူင်းၵတ်းယဵၼ်သၢမ်းသႃႇ ဢမ်ႇၼၼ်ၵေႃႈ ၶႃႈတေၵႂႃႇမိူင်းငရၢႆး မီးၽႂ်မၼ်ႈၸႂ်ၽွင်ႈႁႃႉ။ ပေႃးဝႃႈႁဝ်းၶႃႈတေဢႃးၵူဝ်း တၢင်းၵမ်တၢင်းၵျၢင်ႉလႄႈ ၵုသူဝ်ႇၶွင်ႁဝ်း ႁဝ်းသမ်ႉလူဝ်ႇႁဵတ်းၵႃႈႁိုဝ်၊ လူဝ်ႇၵမ်ၵျၢင်ႉၸိူင်ႉႁိုဝ်၊ လူဝ်ႇလူႇၵႃႈႁိုဝ် ႁဝ်းဢမ်ႇႁူႉ ၸွင်ႇၸႂ်ႈဢေႃႈ။ ၵူၺ်းၵႃႈ ၼႂ်းၸဝ်ႈယေႇသုၶရိၸ်ႈၼႆႉ ႁဝ်းႁူႉၶႃႈဢေႃႈ။ လူၺ်ႈတီႈဢဝ်ႁူဝ်ၸႂ်ႁဝ်းၶႃႈယုမ်ႇမၢတ်ႈ ဢဝ်သူပ်းႁဝ်းၶႃႈႁပ်ႉတုင်းဢဝ် မၼ်းၸဝ်ႈပဵၼ်ၸဝ်ႈၵႄႇၶျွတ်ႈ။ မွၵ်ႈၶႃႈၼႆႉ ႁဝ်းလႆႈယဝ်ႉဢေႃႈ တၢင်းၵႄႇၶျွတ်ႈ။ မၼ်းငၢႆႈၼႃႇ ပုၼ်ႈတႃႇႁဝ်းၶႃႈၵူႈၵေႃႉ။ ၵွပ်ႈၸိူင်ႉၼႆ ၼႂ်းဝၼ်းမိူဝ်ႈၼႆႉ ၶႃႈၶႂ်ႈလၢတ်ႈဝႃႈ ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း မၼ်းၸဝ်ႈဢမ်ႇၸႂ်ႈၽြႃးၵူၼ်းၶိူဝ်းၼၼ်ႉ ၵူၼ်းၶိူဝ်းၼႆႉ ၵူၼ်းမိူင်းၼၼ်ႉ ၵူၼ်းမိူင်းၼႆႉ။ ၵူၺ်းၵႃႈ မၼ်းၸဝ်ႈပဵၼ်ၽြႃးပဵၼ်ၸဝ်ႈၶွင်ႁဝ်းၶႃႈ တင်းၵမ်ႇၽႃႇလေႃးၵ တင်းသဵင်ႈတင်းမူတ်းၶႃႈ။ ၽြႃးပဵၼ်ၸဝ်ႈႁၵ်ႉပီႈၼွင်ႉႁဝ်းၶႃႈ၊ ၽြႃးပဵၼ်ၸဝ်ႈႁၵ်ႉၶႃႈ၊ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈ မိူၼ်မိူၼ်ၵၼ်ၵူႈၵေႃႉၶႃႈ။ ၼႂ်းဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ်မီးတၢင်းယၢပ်ႇၽိုတ်ႇၸိူင်ႉႁိုဝ်သေဢမ်ႇဝႃႈ ယွၼ်းႁႂ်ႈပီႈၼွင်ႉၶဝ် သူးတွင်းႁွင်ႉႁႃၽြႃးပဵၼ်ၸဝ်ႈတူၺ်း။ ၶရိတ်ႉသမၢတ်ႉၼႆႉ ႁႂ်ႈပီႈၼွင်ႉႁဝ်းၶဝ် လႆႈၶူဝ်းတွၼ်ႈဢၼ်မီးၵႃႈၶၼ်ယႂ်ႇၼႃႇ ဢၼ်ၽြႃးပဵၼ်ၸဝ်ႈပၼ်ႁဝ်းၶႃႈၼၼ်ႉသေၵမ်းၶႃႈ။ ၽြႃးပဵၼ်ၸဝ်ႈမုင်ႈမွင်းပႂ်ႉပီႈၼွင်ႉႁဝ်းၶဝ်ယူႇတႃႇသေႇ။ တၢင်းဢၼ်ၽြႃးပဵၼ်ၸဝ်ႈမုင်ႈမွင်းႁဝ်းၶႃႈၼႆႉ မိူၼ်ၸိူင်ႉႁိုဝ်ပေႃးၼႆၸိုင် ၸွင်ႇပီႈၼွင်ႉယၢမ်ႈၽၢတ်ႇလုၵ်ႈၽၢတ်ႇလၢင်းၶွင်ပီႈၼွင်ႉဢေႃႈ။ ပေႃးပီႈၼွင်ႉယၢမ်ႈၽၢတ်ႇလုၵ်ႈၽၢတ်ႇလၢင်းၶွင်ပီႈၼွင်ႉဝႃႈၼႆၸိုင် ဢမ်ႇဝႃႈပဵၼ်လုၵ်ႈပီႈၼွင်ႉႁဝ်းၶဝ် တေၵႂႃႇသွၼ်လိၵ်ႈႁႃႉ တေၵႂႃႇလႄႇႁႃႉ တေၵႂႃႇႁဵတ်းၵၢၼ်ႁႃႉ ႁဝ်းၵေႃႈပဵၼ်ပေႃႈပဵၼ်မႄႈၼႆႉ ႁဝ်းတေမုင်ႈမွင်းဝႃႈ ဢူဝ်း မိူဝ်ႈလႂ်လုၵ်ႈတေပွၵ်ႈမႃး မိူဝ်ႈလႂ်လုၵ်ႈၵဝ်တေဝၢႆႇၼႃႈမႃးႁႃ မိူဝ်ႈလႂ်ၵဝ်တေလႆႈႁၢတ်ႇထူပ်းထၢၼ်လုၵ်ႈၵဝ် မိူဝ်ႈလႂ်ၵဝ်တေလႆႈၵွတ်ႇလုၵ်ႈၵဝ် မိူဝ်ႈလႂ်ၵဝ်တေလႆႈၵိၼ်ၶဝ်ႈၸွမ်းလုၵ်ႈလၢင်းၵဝ်။ ႁဝ်းပဵၼ်ပေႃႈပဵၼ်မႄႈ ႁဝ်းမုင်ႈမွင်းပႂ်ႉၸိူင်ႉၼႆ ၸွင်ႇၸႂ်ႈ။ ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်းၼၼ်ႉ မၼ်းၸဝ်ႈပႂ်ႉႁဝ်းၶႃႈ ၼႃႇသေၼၼ်ႉၶႃႈ။ ၵွပ်ႈသင်လႃႇ ပေႃးၼႆၸိုင် လေႃးၵၼႆႉ မၼ်းႁၢႆႉမိူၵ်ႈၼႃႇၶႃႈ။ ၽြႃးပဵၼ်ၸဝ်ႈ မႆႈၸႂ်ပုၼ်ႈတႃႇႁဝ်းၶႃႈ။ ၵူဝ်ႁဝ်းၶႃႈၵႂႃႇထူပ်းၽေး ၵူဝ်ႁဝ်းၶႃႈတုၵ်ႉၶ ၼႂ်းၸၢတ်ႈၼႆႉၵူၺ်းဢမ်ႇၵႃး ၼႂ်းၸၢတ်ႈၼႃႈ မၼ်းၸဝ်ႈၵေႃႈ မႆႈၸႂ်ပုၼ်ႈတႃႇႁဝ်းၶႃႈထႅင်ႈၶႃႈ။ ပေႃးဝႃႈႁဝ်းၶႃႈႁၼ်လုၵ်ႈႁဝ်းၶႃႈ ၾႆးမႆႈၼႆ ႁဝ်းၶႃႈတေႁွင်ႉႁႆႈမွၵ်ႈၼိုင်ႈ။ တူဝ်ၶႃႈ ၶႃႈဢမ်ႇၶႂ်ႈႁူပ်ႉထူပ်းသေတေႃႈ ၽြႃးပဵၼ်ၸဝ်ႈၵေႃႈ မိူၼ်ၵၼ်ဢေႃႈ။ မၼ်းဢမ်ႇၶႂ်ႈႁၼ်ၸိူင်ႉၼၼ်ၶႃႈ။ မၼ်းဢမ်ႇၶႂ်ႈႁၼ်ႁဝ်းၶႃႈယူႇၼႂ်းၾႆးၼၼ်ႉၶႃႈ။ သင်ဝႃႈပီႈၼွင်ႉၵေႃႉလႂ်သေဢမ်ႇဝႃႈ တီႈပီႈၼွင်ႉၶဝ် ယၢမ်ႈထၢင်ႇထိူမ်ၽြႃးပဵၼ်ၸဝ်ႈ ၽၢတ်ႇယၢၼ်ၵႆသဵၼ်ႈတၢင်းၽြႃးပဵၼ်ၸဝ်ႈ ၵႂႃႇႁဵတ်းဢီႈသင်လၢႆၸိူဝ်ႉလၢႆမဵဝ်းၼၼ်ႉ ဝၼ်းမိူဝ်ႈၼႆႉ ပွၵ်ႈမႃးၶိုၼ်းႁႃႉ၊ ပွၵ်ႈမႃးၶိုၼ်းသေၵမ်းၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ႁဝ်းၶႃႈၸႃႉၸုမ်းၸိူဝ်းပဵၼ်ၵူၼ်းယုမ်ႇမၢတ်ႈလႄႈ ၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈၼႆႉ တၢင်းလီမင်ႇၵလႃႇ တၢင်းၵႄႇၶျွတ်ႈ ဢသၢၵ်ႈထႃႇဝရႃႉ ႁဝ်းၶႃႈလႆႈႁပ်ႉယဝ်ႉ ၶူဝ်းတွၼ်ႈဢၼ်မီးၵႃႈၶၼ်ယႂ်ႇၼၼ်ႉၼႃႇ ယႃႇပေၵဵပ်းဝႆႉႁင်းၵူၺ်းၵေႃႉလဵဝ်။ ပေႃးၵဵပ်းဝႆႉႁင်းၵူၺ်းၵေႃႉလဵဝ် လူၺ်ႈတီႈႁဝ်းဢမ်ႇပၼ်ပိူၼ်ႈဢီႈသင်ၼႆႉ ပေႃးႁဝ်းမီးဢူၺ်းၵေႃႉဢူၺ်းသေၼႆႉ ပိူၼ်ႈဝႃႈႁိုဝ်ႁႃႉ ၶီႈထီႇၼႆၶႃႈ ပိူၼ်ႈဝႃႈ ၶီႈထီႇၼႃႇသူၼႆႉ ဢမ်ႇၶႂ်ႈပၼ်ဢီႈသင်ပိူၼ်ႈ။ ၼႂ်းဝၼ်းမိူဝ်ႈၼႆႉဢႃႈ ႁႂ်ႈႁဝ်းၶႃႈပဵၼ်ၵေႃႉတီႈၸႂ်ၵႂၢင်ႈၵႂၢင်ႈ ဢဝ်တၢင်းလီမင်ႇၵလႃႇ ဢဝ်ၶၢဝ်ႇတြႃးသိူဝ်းပျေႃႇၽြႃးပဵၼ်ၸဝ်ႈၼႆႉ ဢွၵ်ႇၵႂႃႇ လၢတ်ႈၼႄၽႄမႄႈမူႇပီႈၸုမ်းၼေႃႈ။ ၵွပ်ႈသင်လႃႇ ၶဝ်ယင်းတိုၵ်ႉပႂ်ႉႁဝ်းၶႃႈယူႇ။ ပီႈၼွင်ႉတွင်းလွင်ႈသထေးလႄႈ လွင်ႈလႃႇၸရု လႄႈ လွင်ႈဢႃႇပြႃႇႁၢမ်ႇ ပီႈၼွင်ႉတွင်းလီလီႁၼ်ၼေႃႈ။ ၵူၼ်းတီႈယူႇၼႂ်းမိူင်းငရၢႆးၼႆႉ ၶဝ်တုၵ်းယွၼ်းႁဝ်းၶႃႈ။ သထေးလူင်ၼၼ်ႉဝႃႈႁႃႉ ဢူဝ်း ယွၼ်းႁႂ်ႈလႃႇၸရုၼႆႉ ပွၵ်ႈၶိုၼ်းမိူဝ်းၵႂႃႇၶိုၼ်း။ ၶႃႈမီးပီႈၼွင်ႉထႅင်ႈ ႁႂ်ႈၶဝ်မႄးတူဝ်မႄးၸႂ် ႁႂ်ႈၶဝ်ပုတ်ႈပိၼ်ႇၸႂ် ႁႂ်ႈၶဝ်ယုမ်ႇမၢတ်ႈတမ်းၸႂ်ၼႂ်းၽြႃးပဵၼ်ၸဝ်ႈ။ ယႃႇႁႂ်ႈၶဝ်လႆႈမႃးတီႈယူႇ တီႈၶႃႈယူႇမိူဝ်ႈလဵဝ်ၼႆႉ မၼ်းမႆႈၼႃႇ မၼ်းတုၵ်ႉၶၼႃႇ မၼ်းႁိူဝ်ႉၼႃႇၼႆၶဝ်။ သထေးလူင်မၼ်းလၢတ်ႈၸိူင်ႉၼၼ် မၼ်းယွၼ်းၸိူင်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းငရၢႆးၼႆႉ တုၵ်းယွၼ်းႁႂ်ႈႁဝ်းၶႃႈ ၸႃႉၸုမ်းၸိူဝ်းပဵၼ်ၵူၼ်းယုမ်ႇမၢတ်ႈ ပဵၼ်ၽူႈႁပ်ႉၸႂ်ႉ ဢွၵ်ႇၵႂႃႇႁေႃးလၢတ်ႈယူႇ။ ဢေႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇပဵၼ်ၸိူဝ်ႉၶႃႈ။ ႁဝ်းၵတ်းၵတ်းဝႆႉၼႃႇ မႆႈမႆႈဝႆႉၼႃႇ ဢမ်ႇၼၼ်ၵေႃႈ ဢုၼ်ႇဢုၼ်ႇဝႆႉၵၼ်ၼႃႇ။ ႁဝ်းယူႇတီႈလႂ်ၶႃႈ။ ပေႃးဝႃႈ ၵႂၢမ်းလီၵႂၢမ်းဝၢၼ် ႁဝ်းယင်းဢမ်ႇမီးပၼ်ပိူၼ်ႈဝႃႈၼႆၸိုင် ပုၼ်ႈတႃႇႁဝ်းၶႃႈတေဢဝ်လွင်ႈလီလီ ပုၼ်ႈတႃႇႁဝ်းၶႃႈတေၶၢမ်ႇၸုၼ်ႉ မဵဝ်းမဵဝ်းပၼ်ပိူၼ်ႈၼႆ ဢမ်ႇပဵၼ်လႆႈၶႃႈယူဝ်ႉ။ ၶိင်ႇၶၢဝ်းယၢမ်းၼႆႉ ၶၢဝ်ႇတြႃးသိူဝ်းပျေႃႇ ၽြႃးပဵၼ်ၸဝ်ႈ ၵႂႃႇလၢႆလၢႆတၢင်းၶႃႈ။ ၼႃႈတေႃႇၼႃႈၵေႃႈလီ၊ သူဝ်ႇသျႄႇမီႇတီႇယႃႇၵေႃႈလီ၊ ၼမ်ၼႃႇ ၸွင်ႇၸႂ်ႈ။ ဢမ်ႇဝႃႈတေပဵၼ် သြႃႇၸၢႆးမူၼ်း သြႃႇၸၢႆးၼွင်ႉ သြႃႇၸၢႆးလူင်ၶဝ် သြႃႇမႃႉၶဝ် လၢႆလၢႆၵေႃႉ ပိူၼ်ႈႁဵတ်း ၸွင်ႇၸႂ်ႈၶႃႈ။ ႁဝ်းၸႂ်ႉၼိဝ်ႉလဵဝ်ၶႃႈၼႆႉ ပီႈၼွင်ႉ၊ တဵၵ်းႁဵတ်းၼႆ ဢမ်ႇၸႂ်ႈၶႃႈၼႆႉ။ မၼ်းၵႂႃႇၵူႈတီႈၶႃႈလူး။ ဢၼ်ၼႆႉပဵၼ်ၵၢၼ်ပၼ်ယဝ်ႉၶႃႈဢေႃႈ။ မၼ်းလႆႈပွင်ႇဝႃႈ ႁဝ်းၶႃႈလူဝ်ႇၵႂႃႇၵူႈတီႈၵူႈတၢင်း မၼ်းႁဵတ်းလႆႈမွၵ်ႈၵႃႈၼၼ်ႉၵေႃႈၶႃႈ။ ၵူၺ်းၵႃႈၼႆႉ ႁဝ်းမီးၽူင်းၶႃႈ။ မေႃးသေႇပႃးဢဝ်ၵူၼ်းၶွင်ၽြႃးပဵၼ်ၸဝ်ႈ ၶၢမ်ႈၼမ်ႉပၢင်ႇလၢႆႇ လူၺ်ႈသင်ၶႃႈ၊ လူၺ်ႈၶွၼ်ႉၼႆႉၼႆၶႃႈ တူၺ်းလူး၊ လူၺ်ႈၶွၼ်ႉၼႆႉၶႃႈ။ ၶွၼ်ႉၼႆႉ မၼ်းထူဝ်းလႆႈၶႃႈ ၵူၺ်းၵႃႈလႃႈ ၶွၼ်ႉၵေႃႈ ဢမ်ႇမီးသၼ်ယႃႇၼၼ်ႉၼႃႇ။ ၵူၺ်းၵႃႈ ပေႃးၽြႃးပဵၼ်ၸဝ်ႈၸႂ်ႉၼႆႉ မၼ်းယႂ်ႇတႄႉတႄႉ ၸွင်ႇၸႂ်ႈၶႃႈ။ ၵေႃႈၼႆ ႁဝ်းမီးၽူင်းၼႆႉ ႁၼ်ၼႃႈၵၼ်တေႃႇၼႃႈ ၵပ်းသိုပ်ႇႁႃၵွင်ႉၵွင်ႉ ၵူၺ်းၵႃႈ ႁဝ်းဢမ်ႇပေႃးၶႂ်ႈလၢတ်ႈလွင်ႈၽြႃးပဵၼ်ၸဝ်ႈၼႆႉ ဢလႃးလႃး မၼ်းယၢပ်ႇၸႂ်ၶႃႈ။ ဢေႃႈ ၵေႃႈၼႆ ၼႂ်းဝၼ်းမိူဝ်ႈၼႆႉ ၶူဝ်းတွၼ်ႈဢၼ်မီးၵႃႈၶၼ်ယႂ်ႇ တီႈႁဝ်းၶႃႈလႆႈႁပ်ႉယဝ်ႉၼၼ်ႉ လုမ်းလႃးလီဝႆႉလီလီၵူၺ်းဢမ်ႇၵႃး ဢဝ်ၽႄမႅင်ႇပၼ်မူႇပီႈၸုမ်းၼွင်ႉ လၢတ်ႈဝႃႈ ၽြႃးပဵၼ်ၸဝ်ႈႁၵ်ႉသူၼႃႈ၊ မေႇရီႇၶရိတ်ႉသမၢတ်ႉ ၸူမ်းသိူဝ်းၶရိတ်ႉသမၢတ်ႉ ယွၼ်းႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသူၼႃႈ။ ၵွပ်ႈသင်ၶႃႈ၊ ၶၢဝ်ႇတြႃးသိူဝ်းပျေႃႇ ၵေႃႈပဵၼ်လွင်ႈသီႇသုၶိတ်ႈ၊ ၶရိတ်ႉသမၢတ်ႉ ၵေႃႈပဵၼ်တၢင်းဢၼ်ႁေႃးလၢတ်ႈၶၢဝ်ႇတြႃးတၢင်းၵႄႈၶျွတ်ႈၶွင်ၽြႃးပဵၼ်ၸဝ်ႈ။ ၵူၺ်းၵႃႈ ဝၼ်းၵိူတ်ႇၶွင်သီႇသုၶိတ်ႈ ႁဝ်းၶႃႈၵေႃႈဢမ်ႇမီးၽႂ်ႁူႉဝႃႈ ၵိူတ်ႇဝၼ်းလႂ်တႄႉတႄႉ။ ၵူၺ်းၵႃႈ သမႆႇၵျၢမ်းလိၵ်ႈၵေႃႈလႄႈဝႃႈ ၶိင်ႇၶၢဝ်းယၢမ်းဢၼ်ၵတ်းၼႃႇ မွၵ်ႈၵႃႈၼၼ်ႉၵူၺ်း။ ၵွပ်ႈၼၼ်ႁႃႉ ၶရိတ်ႉသမၢတ်ႉၼႆႉ ႁႂ်ႈႁဝ်းၶႃႈမီးတၢင်းၸူမ်းသိူဝ်း ၼႂ်းၼႃႈႁိူၼ်းတႃယေးႁဝ်းၶႃႈ မိူၼ်ၵၼ်ၶႃႈဢေႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈၵႂႃႇပၼ်တၢင်းၸူမ်းသိူဝ်းပိူၼ်ႈတၢင်းၼွၵ်ႈ ၼႃႈႁိူၼ်းတႃယေးႁဝ်း ၽိတ်းၵၼ် မေႃးၵၼ် တႃႇၵၼ်တႄႉ ဢၼ်ၼႆႉမၼ်းဢမ်ႇၸႂ်ႈမိူၼ်ၵၼ်ႁႃႉ။ ဢၼ်ၼႆႉတႄႉ ႁဝ်းပႅတ်ႉလႅၼ်ယူႇၶႃႈဢေႃႈ။ ၼႃႈႁိူၼ်းႁဝ်းၶႃႈ လူဝ်ႇလႆႈပဵၼ်ပုင်ႇသၢၵ်ႈသေႇတီႈလီ ယဝ်ႉၵေႃႈ ဢွၵ်ႇၵႂႃႇလၢတ်ႈၼႄ ၽႄမႅင်ႇမူႇပီႈၸုမ်းၼွင်ႉထႅင်ႈ ယဝ်ႉ ႁႂ်ႈႁဝ်းၶႃႈ သုတ်းၸူးၸမ်ၽြႃးပဵၼ်ၸဝ်ႈ၊ ယွၼ်းဢဵၼ်ႁႅင်းတီႈၽြႃးပဵၼ်ၸဝ်ႈ၊ ၸုၵ်းမၼ်ႈယူႇၼႂ်းသဵၼ်ႈတၢင်းၽြႃးပဵၼ်ၸဝ်ႈ၊ လူၺ်ႈဢဵၼ်ႁႅင်းၽြႃးပဵၼ်ၸဝ်ႈ၊ လူၺ်ႈမုၼ်ၽုင်းၽြႃးပဵၼ်ၸဝ်ႈ၊ လူၺ်ႈသူးၵျေးၸူးတၢင်းႁၵ်ႉမဵတ်ႉတႃႇၶွင်ၽြႃးပဵၼ်ၸဝ်ႈၶဝ်။ ႁဵတ်းဢီႈသင်သေဢမ်ႇဝႃႈ ယႃႇဢႃးၵူဝ်းၺၢၼ်ႇသတိပိင်ႇၺႃႇတူဝ်ၸဝ်ႈၵဝ်ႇ၊ ယႃႇဢႃးၵူဝ်းတၢင်းဝူၼ်ႉ။ တၢင်းဝူၼ်ႉၵူၼ်းႁဝ်းၼႆႉ မၼ်းမီးမွၵ်ႈၵႃႈၼႆႉ၊ ဢဵၼ်ႁႅင်းၶွင်ႁဝ်းၵေႃႈ မီးမွၵ်ႈၵႃႈၼႆႉၵူၺ်း။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႃႇ မၼ်းၸဝ်ႈဝႃႈၶႃႈ မိူင်းၵၢင်ႁၢဝ်ၸဝ်ႈ ပဵၼ်ပလၢင်ႇၶွင်မၼ်းၸဝ်ႈ၊ လိၼ်မိူင်းၼႆႉ ပဵၼ်တီႈၶျႃးတိၼ်ၶွင်မၼ်းၸဝ်ႈ။ ပေႃးႁဝ်းၶႃႈဢႃးၵူဝ်းမၼ်းၸဝ်ႈ တီႈႁဝ်းဢမ်ႇတၼ်းၼိုင်လႆႈ ၽြႃးပဵၼ်ၸဝ်ႈတေဢႃႇမၶႃႇ၊ ၽြႃးပဵၼ်ၸဝ်ႈႁဵတ်းလႆႈ။ ၵေႃႈၼႆ ၼႂ်းဝၼ်းမိူဝ်ႈၼႆႉ ႁဝ်းပီႈၼွင်ႉမီးတၢင်းၸူမ်းသိူဝ်း ၼႂ်းၶရိတ်ႉသမၢတ်ႉ ႁႂ်ႈတၢင်းလီမင်ႇၵလႃႇၽြႃးပဵၼ်ၸဝ်ႈ ႁွတ်ႈထိုင်ပီႈၼွင်ႉၵူၺ်းဢမ်ႇၵႃး ႁႂ်ႈပီႈၼွင်ႉႁပ်ႉဢဝ်ၶူဝ်းတွၼ်ႈတီႈၽြႃးပဵၼ်ၸဝ်ႈပၼ်ႁဝ်းၶႃႈၼၼ်ႉသေၵမ်းဢေႃႈ။ ယိၼ်းၸူမ်းၶႃႈ၊ မႂ်ႇသုင်ၶႃႈ။